ၶႄႇ ၵမ်းမႃး ဢူဝ်ႇၶေႇ လၢႆးမၢတ်ႈတြႃး ပဵၼ်ၸိူင်ႉႁိုဝ်ၼႆ ႁဝ်းမႃးလဵပ်ႈႁဵၼ်းလူၺ်ႈ ဢေႃႇရီႇၵျိၼ်ႇ ဢေႃႇရီႇၵျိၼ်ႇၼႆႉ မၼ်းပဵၼ် မူႇလ မူႇယိၼ်းမၼ်း ၽြႃးပဵၼ်ၸဝ်ႈ သင်ႇသွၼ်ဝႆႉၸိူင်ႉႁိုဝ်ၼႆ ၵူၺ်းၵႃႈ ႁဝ်းဝႃႈ ပေႃးဢၼ်ပဵၼ် ႁဝ်းၵႂႃႇထွမ်ႇ ၵေႃႉၼၼ်ႉၵေႃႉၼႆႉ ၶဝ်လႆႈဝႃႈၸိူင်ႉၼႆၸိူင်ႉၼႆၼႆၵေႃႈမႃး ၵွပ်ႈဝႃႈ ႁဝ်း မၢင်ၵေႃႉၼႆႉ မၼ်းတေ ဢဝ်ၵွင်ႈဢႃႈ ဝႅတ်ႉ ၶွၼ်ႇၽိဝ်းသ် ဝႅတ်ႉဢႃႈ ၼေႃႈ ၵေႃႉၼၼ်ႉဝႃႈၸိူင်ႉၼႆ ၵေႃႉၼႆႉဝႃႈၸိူင်ႉၼႆ ၵေႃႉၼႆႉဝႃႈၸိူင်ႉၼႆ ပဵၼ်ၸိူင်ႉႁိုဝ်တီႈတီႈၼေႃႈ ႁဝ်းလႆႈၶႂ်ႈမွၵ်ႇၵွင်ႈဝႅတ်ႉဢိတ်း ပေႃးၸိူင်ႉၼၼ်ဢဝ်ၼႃႇ ဢူဝ်ႇၶေႇ ႁဝ်းဢမ်ႇလိုမ်းဝႃႈ ႁဝ်းလူဝ်ႇၵႂႃႇတူၺ်းတီႈ ပရၢႆႇမႃႇရီႇ ဢေႃႇရီႇၵျိၼ်ႇၼႆႉ ပရၢႆႇမႃႇရီႇ သူတ်ႉမၼ်းၼႆႉ ပဵၼ်ၸိူင်ႉႁိုဝ်ၼေႃႈၼႆ ဢဝ်တူၺ်းၵၼ်ၼၼ်ႉႁေ ႁဝ်းဝႃႈ ဢၼ်ၼႆႉလႄႈ ပႆႇသႂ်ႇမီႇသႂ်ႇၵီႈဢိတ်းၼႃႇ တူၺ်းဢေႃႇရီႇၵျိၼ်ႇၼႆႉ မိူဝ်ႈပႆႇသႂ်ႇမီႇသႂ်ႇၵီႈၼႆႉ ပဵၼ်ၸိူင်ႉႁိုဝ်ၼေႃႈၼႆ ႁဝ်းတူၺ်း ၽြႃးပဵၼ်ၸဝ်ႈဝႃႈ လၢႆးမၢတ်ႈ ၵႃႇယႃႇၼုပသ်သၼႃႇ သတိပထၢၼ်ႇ လၢႆးတူၺ်းတီႈတူဝ်သေမၢတ်ႈၼႆႉ တွၼ်ႈတႃႇ ဢႃႇၼႃႇပႃႇၼ လူမ်းၶဝ်ႈလူမ်းဢွၵ်ႇၼၼ်ႉ တေလႆႈမၢတ်ႈၸိူင်ႉႁိုဝ်လႃႇၼႆ မၼ်းၸင်ႇပဵၼ်ထႅဝ်မၢႆၼိုင်ႈၼႆၼႃႇ ႁဝ်းဝႃႈၼႃႇ။ ၵမ်းၼႆႉမႃးမၢႆသွင်ၼႆႉ ဝႃႈၸိူင်ႉႁိုဝ်လႃႇၼႆ ၼႂ်းသႃႇသၼႃႇၼႆႉ ရႁၢၼ်းၶဝ်တင်းမူတ်းတင်းသဵင်ႈ ၵူၼ်းၶတ်းၸႂ်တြႃးၶဝ်တင်းမူတ်းတင်းသဵင်ႈ တေလႆႈၶတ်းၸႂ်ၸိူင်ႉႁိုဝ်လႃႇၼႆ ဢရိယၵတေႃးဝႃႈၼႆ ၵႂႃႇယူႇၼႂ်းထိူၼ်ႇသေ ၶတ်းၸႂ်တြႃးၵမ်ႇမထၢၼ်းၵေႃႈလႆႈ ၼႆလႄႈ တီႈယူႇမၼ်း။ ယဝ်ႉၵေႃႈ ရုၵ်ႉၶမူႇလၵတေႃးဝႃႈၼႆ ၵႂႃႇယူႇတီႈတူၼ်ႈငဝ်ႈမႆႉသေ ၶတ်းၸႂ်တြႃးၵေႃႈလႆႈၼႆ။ တုၺၵႃႇလၵတေႃးဝႃႈၼႆ တီႈဢမ်ႇမေႃး တီႈဢမ်ႇမီးၵူၼ်းဢူၼ်ၵူၼ်းမေႃး တီႈၵတ်းၵတ်းယဵၼ်ယဵၼ် တီႈၵျွင်း တီႈသရပ်ႉၸိူဝ်းၼၼ်ႉႁေၵေႃႈ ၶတ်းၸႂ်ၵေႃႈလႆႈၼႆ။ ဢၼ်ၼႆႉ ပေႃးၵႂႃႇႁွတ်ႈတီႈၼၼ်ႈယဝ်ႉ တေၸိူင်ႉႁိုဝ် ပလိင်ႇၵင်ႇ ဢပုၵ်ႉၸေႇတေႃးဝႃႈၼႆ ၼင်ႈၶၢႆႇၶုတ်ႇသေယဝ်ႉၼႆ ဢုၸင်ႇၵႃႇယင်ႇ မၼတ်ႉ ပၼိတိ ပၼိတႃႇယၼႆ ႁဝ်းဝႃႈဝႆႉ တေလႆႈဝႆႉ ဢႅင်ႇႁဝ်းၼႆႉ ဝႆႉသိုဝ်ႈသိုဝ်ႈႁေ ၼႆဝႃႈ ဝႆႉသိုဝ်ႈသိုဝ်ႈႁေ ယဝ်ႉၵေႃႈ ပေႃးဝႆႉဢႅင်ႇႁဝ်းသိုဝ်ႈသိုဝ်ႈယဝ်ႉၵေႃႈ ဢဝ်ဝႆႉ သတိႁဝ်းၼႆႉ တီႈၸၢမ်းမၢတ်ႈသတိႁဝ်းၵႂႃႇၼႃႇ တူၺ်းၸွမ်းသတိႁဝ်းၼၼ်ႉၼႃႇ တူၺ်းၸွမ်းသတိႁဝ်းဝႆႉႁေ ၼင်ႈႁေမၢတ်ႈၵႂႃႇၼႆႉ ၼႆႉပဵၼ်တွၼ်ႈတႃႇ တွၼ်ႈပဵၼ်ပၢႆႉတွၼ်ႈသွင်ၼႃႇ။ ၵမ်းၼႆႉ သင်ဝႃႈၼင်ႈယဝ်ႉယဝ်ႉၼႆႉၼေႃႈ ၽြႃးပဵၼ်ၸဝ်ႈ ပေႃးဝႃႈၼင်ႈယဝ်ႉယဝ်ႉၼႆႉ တတေႃးဢေႇဝၼႆႉ မိူဝ်ႈမၢတ်ႈၼၼ်ႉ တေလႆႈမၢတ်ႈ ဢတ်ႉတသတိၼႆႉ မၢတ်ႈလူမ်းၶဝ်ႈ မၢတ်ႈလူမ်းၶဝ်ႈဢႃႈ ပေႃးလူမ်းၶဝ်ႈၵေႃႈ မၢတ်ႈလူမ်းၶဝ်ႈ မၢတ်ႈလူမ်းၶဝ်ႈ ဢွၼ်တၢင်း ယဝ်ႉၵေႃႈ ပေႃးလူမ်းဢွၵ်ႇၵေႃႈ မၢတ်ႈလူမ်းဢွၵ်ႇၼႆႉ ပတ်ႉတသတိၼႆႉ ပဵၼ်လူမ်းဢွၵ်ႇၼႆႉ မၢတ်ႈလူမ်းၶဝ်ႈလူမ်းဢွၵ်ႇ။ ၵူၺ်းၵႃႈ မၢတ်ႈလူမ်းၶဝ်ႈလူမ်းဢွၵ်ႇ တေလႆႈမၢတ်ႈၸိူင်ႉႁိုဝ်ၼႆ ၶိုၼ်းမႃးတူၺ်းထႅင်ႈ သၢင်ႈၼိုင်ႈ တင်းသၢင်ႈၼၼ်ႉမႃး မိူဝ်ႈႁဝ်းမၢတ်ႈလူမ်းၶဝ်ႈၼၼ်ႉဢွၵ်ႇၼၼ်ႉ ႁဝ်းထူၺ်ႈၸႂ်ယၢဝ်းယၢဝ်း ထူၺ်ႈၸႂ်ပွတ်းပွတ်းႁႃႈၼႆ ႁဝ်းလႆႈႁူႉၸွမ်းၵၼ် တီႈၵၢင်ဝႃႈ ဢတ်ႉတၼ်ႇတေႃးၼႆႉ ထူၺ်ႈၸႂ်ယၢဝ်းယၢဝ်းႁႃႈ ပေႃးဝႃႈထူၺ်ႈၸႂ်ယၢဝ်းယၢဝ်းၼႆၵေႃႈ တီႈၵၢင် ဢတ်ႉတသႃႇမိတိ ဢေႃႈ ႁဝ်းထူၺ်ႈၸႂ်ယၢဝ်းယၢဝ်းဝႆႉ မိူဝ်ႈထူၺ်ႈၸႂ်ႁိုင်ႁိုင်ၼၼ်ႉၼႃႇ ႁဝ်းထူၺ်ႈၸႂ်ယၢဝ်းယၢဝ်း ထူၺ်ႈၸႂ်လွႆးလွႆးၵေႃႈ ၶႂ်ႈဝႃႈလႆႈၼႃႇ။ ယဝ်ႉၵေႃႈ ဢေႃႈ မိူဝ်ႈလဵဝ်ၼႆႉ ႁဝ်းထူၺ်ႈၸႂ်ယၢဝ်းယၢဝ်း ထူၺ်ႈၸႂ်လွႆးလွႆးႁေ မၢတ်ႈတြႃးၼႆႉၼႆၵေႃႈ ႁဝ်းႁူႉၸွမ်း ႁဝ်းမီးသတိၸွမ်းၼႆ ထူၺ်ႈၸႂ်ၼႆႉ ၵမ်းၼႆႉ သင်ၸိူဝ်ႉဝႃႈ ထူၺ်ႈၸႂ်ဢွၵ်ႇလွႆးလွႆး ထူၺ်ႈၸႂ်ဢွၵ်ႇယၢဝ်းယၢဝ်းၼၼ်ႉၼႃႇ လွႆးလွႆးၵေႃႈဝႃႈ ယၢဝ်းယၢဝ်းၵေႃႈဝႃႈ မိူၼ်ၸိူင်ႉႁိုဝ်ၵေႃႈၼႃႇ ၸိူင်ႉၼၼ်ၵေႃႈ ႁဝ်းၵေႃႈႁူႉၸွမ်းဝႃႈ ႁဝ်းထူၺ်ႈၸႂ်ယၢဝ်းယၢဝ်း ထူၺ်ႈၸႂ်ယၢဝ်းယၢဝ်း ထူၺ်ႈၸႂ်ႁိုင်ႁိုင်ၼၼ်ႉၼႃႇ လွႆးလွႆးၵေႃႈဝႃႈလႆႈၼႃႇ ၼၼ်ႉလႄႈ ပဵၼ်ၸိူင်ႉႁိုဝ်ၵေႃႈလႆႈၼႃႇ မၼ်းပဵၼ်သီႇၼိၼိမ်ႇၼႆႉ ၼၼ်ႉၵေႃႈ ႁႂ်ႈႁူႉၸွမ်းၼႆႉ ၼႆႉပဵၼ် ပေႃးၵႂႃႇထႅင်ႈတွၼ်ႈၼၼ်ႉ မၢင်ဝႃႈ ရတ်ႉတင်ႇဝႃႈ ဢတ်ႉတတၼ်ႇတေႃး ၼႆဝႃႈ သင်ၸိူဝ်ႉဝႃႈ ထူၺ်ႈၸႂ်ပွတ်းပွတ်းၼႆၵေႃႈ ႁူႉဝႃႈထူၺ်ႈ ရတ်ႉတင်ႇဝႃႈ ဢတ်ႉသႃႇမိတိ ထူၺ်ႈၸႂ်ပွတ်းပွတ်း ပၸႃႇၼႃႇတိ ႁႂ်ႈႁူႉသေလႄႈ ၼႆႉ ရတ်ႉတင်ႇဝႃႈ ပတ်ႉတၼ်ႇတေႃး သင်ၸိူဝ်ႉဝႃႈ ထူၺ်ႈၸႂ်ဢွၵ်ႇ လွႆးလွႆး ထူၺ်ႈၸႂ်ဢွၵ်ႇထိူင်းထိူင်း လွႆးလွႆးၵေႃႈ ႁူႉဝႃႈ ထူၺ်ႈၸႂ်ဢွၵ်ႇလွႆးလွႆး ၼၼ်ႉ တူဝ်ပွတ်းၼၼ်ႉၼႃႇ ထူၺ်ႈၸႂ်ပွတ်းပွတ်းၼၼ်ႉ ပွၵ်ႈမႃးၵေႃႈ တေႁူႉ ၼႆႉ မၼ်းတေထူၺ်ႈၸႂ်ဝႆးဢိတ်း ပွတ်းၼႆႉ ဢဝ်လႃႈၼႃႇ ထူၺ်ႈၸႂ်လွႆးလွႆးၵေႃႈ ႁူႉၸွမ်းၼႃႇ ၵမ်းၼႆႉ ၵႂႃႇထႅင်ႈသၢင်ႈၼိုင်ႈ တပၵႃႇယပတိတင်ႇဝေႇတိ ၼႆႉႁႃႉ မိူဝ်ႈထူၺ်ႈၸႂ်ၼၼ်ႉၼႆဝႃႈ မိူဝ်ႈတႄႇၸႃႉၵေႃႈႁူႉ မိူဝ်ႈၼႂ်းၵၢင်ၵေႃႈႁူႉ မိူဝ်ႈၵမ်းလိုၼ်းသုတ်းၵေႃႈႁူႉ ႁဝ်းဝႃႈ ၼႃႈတီႈၽြႃးၼေႃႈ တီႈႁူႉၶဝ်ႈမၼ်း မိူဝ်ႈၸဝ်ႉၵေႃႈႁူႉ မိူဝ်ႈထူၺ်ႈၸႂ် မိူဝ်ႈၼႂ်းၵၢင်ၵေႃႈႁူႉ ထူၺ်ႈၸႂ်ယဝ်ႉၵေႃႈႁူႉ ၶိုၼ်းတေထူၺ်ႈၸႂ်ၶဝ်ႈၵေႃႈ မိူဝ်ႈတေၸႃႉထူၺ်ႈၵေႃႈ မိူဝ်ႈတေၸႃႉထူၺ်ႈၸႂ်ၶဝ်ႈၵေႃႈႁူႉ မိူဝ်ႈၼႂ်းၵၢင်ၵေႃႈႁူႉ မိူဝ်ႈတေၸႃႉထူၺ်ႈၸႂ်ယဝ်ႉၵႂႃႇၵေႃႈႁူႉ ၼႆၼႆႉဝႃႈ ၼႂ်းၵၢင်မၼ်းသၢမ်ဢၼ်ၼႆႉ ႁူႉၸွမ်းၵူႈၵမ်း ၵူႈၵမ်းၼႆႉၼႃႇ။ ဢၼ်ၼၼ်ႉသေ ပတ္တသိသႃမိတိ တိက္ခတိ ၼႆႉ ၵျၢင်ႉၸိူင်ႉၼၼ်ၵႂႃႇတႃႉၼႆႉ ၼႆႉ ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်။ ၵမ်းၼႆႉ ၵႂႃႇထႅင်ႈသၢင်ႈၼိုင်ႈ ၵႃႇယသင်ႇၶႃႇရၼႆႉ ႁႂ်ႈထူၺ်ႈၸႂ် မၼ်းၸင်ႇၵျၢမ်းၵျၢမ်းၼၼ်ႉၼႃႇ ထူၺ်ႈၸႂ်ၶဝ်ႈၵျၢမ်းၵျၢမ်း ပတ်ႉသမ်ႇပယမ်ႇ ႁႂ်ႈမၼ်းယႃႇပေပဵၼ်ၼၼ်ႉၼႃႇ ဝႃႈ ႁႂ်ႈမၼ်းယႃႇပေပဵၼ် ႁႂ်ႈမၼ်းၵၢင်ႈၼၼ်ႉၼႃႇ ႁႂ်ႈမၼ်းၵၢင်ႈ ၶႂ်ႈဝႃႈလႆႈဝႃႈ ထူၺ်ႈၸႂ် ႁႂ်ႈမၼ်းပေႃးမီးဢိၼ်ႇတြေႇလီလီငၢမ်းငၢမ်းၼႃႇ ဝႃႈ မၼ်းၸိူင်ႉၼၼ်ၼၼ်ႉ မၼ်းမီးဢိၼ်ႇတြေႇ မၼ်းၸႂ်လၢႆးမၼ်းၼႃႇ ဢၼ်ၼၼ်ႉလႄႈ ဝႃႈႁဝ်းၶႂ်ႈ ဝႃႈထူၺ်ႈၸႂ်လွႆးလွႆး ႁႂ်ႈမီးဢိၼ်ႇတြေႇ ဢၼ်ၼႆႉတႄႉ ပေႃးၸိူင်ႉၼၼ်လႄႈ မၼ်းၵေႃႈ ဢူဝ်ႇၶေႇ ႁဝ်းၵေႃႈမီးဢိၼ်ႇတြေႇၼႃႇ ယိင်းသီႇလယၢတ်ႈဝႃႈၼႃႇ ထူၺ်ႈၸႂ်ၵျၢမ်းၵျၢမ်းၼႆႉ ႁႂ်ႈမၼ်းယႃႇပေပဵၼ် ဢတ္တထိဋ္ဌာမိတိ ၼႆႉ ႁႂ်ႈမၢတ်ႈၵႂႃႇ ၵျၢင်ႉၵႂႃႇ ၵႃႇယသင်ႇၶႃႇရံ မိူဝ်ႈထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇၼၼ်ႉ ႁႂ်ႈမၼ်းတၢၼ်ႇလႆႈ ဢၼ်ၵျၢမ်းၵျၢမ်းၼၼ်ႉၼေႃႈ။ ၼႆႉ ဢၼ်ၵျၢမ်းၵျၢမ်းၼၼ်ႉၵေႃႈ ႁႂ်ႈမၼ်းယႃႇပေပဵၼ်ၼၼ်ႉၼႃႇ ဝႃႈ ပတ်ႉသမ်ႇပယမ်ႇၼႆႉ ဝႃႈ ၵႂၢမ်းမၢၼ်ႈၶဝ်ဝႃႈ ယိင်းသီႇလယၢတ်ႈ ၵႂၢမ်းတႆးၼႆႉဝႃႈ ႁႂ်ႈမၼ်းယႃႇပေပဵၼ် ဝႃႈထူၺ်ႈၸႂ်လွႆးလွႆး ႁႂ်ႈမီးဢိၼ်ႇတြေႇ ႁႂ်ႈ ပတ္တထိဋ္ဌာမိတိ သႂ်ႇမီႇႁူႉ တိက္ခတိ လေ့ကျင့်၏ ၼႆႉ ၶဝ်ဝႃႈၼႆလႄႈ ၶႅၼ်းၼႆႉ ၵျၢင်ႉၵႂႃႇ ၼႆဝႃႈၼေႃႈ။ မိူၼ်ၸိူင်ႉႁိုဝ်လႃႇၼႆ ၽြႃးပဵၼ်ၸဝ်ႈၶိုၼ်းလၢတ်ႈၼႆႉ ၵူၼ်းဢၼ်တေၵျၢင်ႉတြႃးၶဝ်ၼႆႉ မိူၼ်ၸိူင်ႉၼင်ႇၵူၼ်း မိူၼ်ပိူင်တႅၵ်ႈမၼ်းၼႃႇ ၵူၼ်းဢၼ် ပရၵႃႇရေႃး ဝႃႈ ပုတ်ႉသယႃႇ ၵေႃႈ တူဝ်ၶဝ်ဝႃႈ လႅတ်ႉသမႃး ၼိုင်ႈၶဝ် လၵ်ႉသမႃး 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 ၵူၼ်းႁဵတ်းႁိူၼ်းဝႆႉၼေႃႈ။ ၵူၼ်းႁဵတ်းႁိူၼ်းမီးၶႃႈ။ ၵႂၢမ်းတႆးဢဝ်ၵွင်ၶႂ်ႈ ၵႂၢမ်းမၢၼ်ႈၼႆႉ ၼမ်မီးၵႂၢမ်းတႆးၶႂ်ႈဝႃႈၶႃႈဝႃႈ။ ၸႂ်ႈၶႃႈယဝ်ႉ။ ၶဝ်ၵေႃႈ ငႃႈၶမ်း သင် ငႃႈၶမ်းပိူၼ်ႈတၢမ်ႇ ငႃႈၶမ်းပိူၼ်ႈတၢမ်ႇၼမ်ၵႂႃႇႁႅင်း ပေႉၶမ်းတႆးႁဝ်းႁၢႆမူတ်းဢႃႈၶႃႈ။ ၵူၼ်းႁဵတ်းႁိူၼ်းၼၼ်ႉ ၶဝ်ဝႃႈၼၼ်ႉ ၽြႃးပဵၼ်ၸဝ်ႈဢဝ် ဢေႃႈ ၼၼ်ႉ ၶႃႈ ဢေႃႈ ဝႃႈ ဢေႃႈ မိူဝ်ႈမၼ်းၸၼ်သၢႆမၼ်းၼၼ်ႉ မၼ်းၸၼ်ၸိူင်ႉႁိုဝ် မၼ်းႁူႉၸွမ်းၼၼ်ႉ ၶဝ်ဝႃႈ ပေႃးမၼ်းၸၼ်ယၢဝ်းၵေႃႈ မၼ်းပဵၼ် မၼ်းႁဵတ်းဢၶျေႃးၵၢႆႇမၼ်းၼၼ်ႉ ပေႃးၸၼ်ၶႅင်ႈၼႃႇၼႃႇၵေႃႈ မၼ်းတေ မၢင်ၵေႃႉ ဢၼ်ၼၼ်ႉ မၼ်းလႆႈသီႇထႅင်ႈၼႃႇ ယဝ်ႉ ၶဝ်လႆႈႁဵတ်းလွႆးလွႆး ဝႆႉသတိ ႁဵတ်းတႄႉတႄႉယဝ်ႉ ၶႅၼ်းထႅင်ႈၼၼ်ႉၼႃႇ။ မၼ်းၸၼ်ယၢဝ်းဢႃႈ ၸၼ်လွႆးဢႃႈၼႆႉ မၼ်းႁူႉၸွမ်းၵူႈဢၼ်ၵူႈဢၼ် ၼႆႉ ၶဝ်ဝႃႈၼၼ်ႉၼႃႇ မၼ်းပၼ်သတိ မၼ်းပၼ်သတိဢွၵ်ႇၵႂႃႇၼၼ်ႉၼႃႇ ပေႃးသတိဢွၵ်ႇၵႂႃႇ ဢၼ်ၶျေႃးၼၼ်ႉ မၼ်းတေပိူင်ႈဝႆႉၼၼ်ႉၼႃႇ။ ၼႆႉလႄႈ ၽြႃးပဵၼ်ၸဝ်ႈဢဝ်ၼၼ်ႉႁေ ၼႄ ႁႂ်ႈၼႄဢုပမႃႇ ရႁၢၼ်းၶဝ် ႁႂ်ႈၶိုၼ်းဝႃႈ ရႁၢၼ်းၶဝ်လႆႈမွၵ်ႈၼႆ ၵူၼ်းၶတ်း ၵူၼ်းၵျၢင်ႉတြႃးၶဝ် မိူဝ်ႈပၢၼ်ၽြႃးပဵၼ်ၸဝ်ႈ ဢဝ်ၼႆႉႁေ ၼႄ ဢဝ်ၼႆႉႁေၼႄ ၵွပ်ႈၼၼ်လႄႈၼႆႉ ပေႃးဝႃႈ ၵူၼ်း မိူၼ်ၼင်ႇ ၵူၼ်း ဢၼ်ႁဝ်းဝႃႈမိူဝ်ႈၵႆႈ လႅတ်ႉတမႃးမိူဝ်ႈၵႆႈ ၵူၺ်းၼႆဝႃႈ ၵူၼ်းဢၼ်ၶတ်းၸႂ်ဝိပသ်သၼႃႇၶဝ် ဢၼ်ၶႂ်ႈႁူႉတြႃးၶဝ် ယေႃးၵီႇၶဝ် တင်းမူတ်းတင်းသဵင်ႈၼႆႉ မိူဝ်ႈၶဝ်ထူၺ်ႈၸႂ်ယၢဝ်းယၢဝ်း ၶဝ်ႁူႉဝႃႈ ၶဝ်ထူၺ်ႈၸႂ်ယၢဝ်းယၢဝ်း ထူၺ်ႈၸႂ်ပွတ်းပွတ်း ႁူႉဝႃႈ ထူၺ်ႈၸႂ်ပွတ်းပွတ်း ထူၺ်ႈၸႂ်မိူဝ်ႈတႄႇၸႃႉ ထူၺ်ႈၸႂ်မိူဝ်ႈၼႂ်းၵၢင် မိူဝ်ႈထူၺ်ႈၸႂ်ယၢဝ်းၼႆႉ မိူဝ်ႈထူၺ်ႈၸႂ်ယၢဝ်း ၶိုၼ်းတႄႇထူၺ်ႈၸႂ်ၶဝ်ႈ ထူၺ်ႈၸႂ်ၼႂ်း ထူၺ်ႈၸႂ်ၶဝ်ႈၼႂ်းၵၢင်ယဝ်ႉ ထူၺ်ႈၸႂ်ဢွၵ်ႇၼႆၵေႃႈ မၼ်းႁူႉၸွမ်းၵူႈၵမ်း ၵူႈၵမ်း ၵူႈမိၼိတ်ႉ ၵူႈသႅၵ်ႉၵၢၼ်ႉၼၼ်ႉၼႃႇ။ ၼႆႉတႄႉ ႁဝ်းဝႃႈ ႁႂ်ႈသတိႁဝ်းၵႂႃႇၸွမ်းၵူႈသႅၵ်ႉၵၢၼ်ႉ သႅၵ်ႉၵၢၼ်ႉၼႃႇ။ ၵမ်းၼႆႉ ပေႃးထူၺ်ႈၸႂ်ယဝ်ႉယဝ်ႉၼႆ တေမႃးၸိူင်ႉႁိုဝ်ၼႆဝႃႈ ဢိဇတံ ဝႃႇ ၵႃႇယေႇ ၼႆဝႃႈ တီႈတူဝ်ႁဝ်း တီႈတူဝ်ႁဝ်းၼႆႉ တီႈတူဝ်ႁဝ်းၼႃႇ ဢမ်ႇၸႂ်ႈတီႈၸႂ်ႁဝ်း ဝႃႈ ႁဝ်းဝႃႈ တီႈတူဝ်ႁဝ်းၼႆႉ ၵႃႇယႃႇၼုပတ်ႉတဝိႁရတိ ၼႆႉ မီးယုၵ်ႉၵႃႈႁိုဝ်ၼႆ ႁဝ်းဝႃႈ ယုၵ်ႉႁဝ်းမီး 28 ပႃး 27 ပႃးၼႆၵေႃႈ ၵမ်းၼႆႉ တၢင်းၼွၵ်ႈႁဝ်း ႁဝ်းၵေႃႈ ၼႆၵေႃႈ ႁႂ်ႈႁဝ်းႁူႉၼၼ်ႉၼႃႇၼေႃႈ။ တီႈ ႁူႉထူၺ်ႈၸႂ်ပႃး ယုၵ်ႉၵေႃႈ ထူၺ်ႈၸႂ် မၢတ်ႈတြႃးၼၼ်ႉ ႁဝ်းဝႃႈ မၢတ်ႈတီႈယုၵ်ႉၵေႃႈမၢတ်ႈ။ ၼႃႇ ပႁိတ်ႉတႃႇဝႃႇ ၵႃႇယေႇ ၼႆႉ လွင်ႈဢၼ်တီႈတၢင်းၼွၵ်ႈၼႆႉ ဢမ်ႇယုၵ်ႉႁဝ်းမီးၵႃႈႁိုဝ်ၼႆၵေႃႈ ဢၼ်ၼႆႉၵေႃႈ ႁဝ်းမၢတ်ႈၸွမ်းၵႂႃႇၼႆႉ။ ဢိသတပႁိတ်ႉတဝႃႇ ၵႃႇယေႇ ဝႃႈ ယၢမ်းၼၼ်ႉၵေႃႈ ယုၵ်ႉတူဝ်ႁဝ်းတင်းတူဝ်ပိူၼ်ႈၼႆႉၵေႃႈ ႁဝ်းၵေႃႈမၢတ်ႈလႆႈယူႇၼႆႉ။ တူဝ်ႁဝ်းၼႆႉ မၼ်းၵေႃႈမီးတူဝ်ႁဝ်းဝႃႈ ၵေႃႈ ထႃႇတ 30 ပၢႆ သွင်ပႃး တေၶဝ်ႈပႃးၼႂ်း ၼိၸ်ႉၸင်ႇ တုၵ်ႉၶ ဢၼတ်ႉတ ၵႂႃႇထဝ်ႈပဵၼ်တၢႆၼႆႉ တူၺ်းတီႈတူဝ်ႁဝ်းႁေ မၢတ်ႈၵေႃႈလႆႈ။ သင်ဝႃႈ ႁဝ်းၵႂႃႇႁၼ်ပိူၼ်ႈ ထဝ်ႈၵႂႃႇႁဝ်းႁႃႉ မၼ်းၵေႃႈ ပဵၼ်ယေႃးၵႃႇ ပဵၼ်သင် ပဵၼ်သင်ၼႆၵေႃႈ ဢဝ်ၼၼ်ႉႁေ သင်ႇဝေႇၵႁေ မၢတ်ႈၵေႃႈလႆႈၼႆႉ။ ၼႆႉလႄႈ ပဵၼ်ထႅင်ႈပၢႆၼိုင်ႈ။ မႃးထႅင်ႈဢၼ်ၼိုင်ႈ ၵႃႇယတမိင်ႇၼႆႉ သင်ၸိူဝ်ႉဝႃႈ ႁူႉလွင်ႈယုၵ်ႉႁဝ်းၼႆႉ မၼ်းပဵၼ်လူႉၸိူင်ႉႁိုဝ်ၼႆၵေႃႈ မၢတ်ႈၸွမ်းလွင်ႈပဵၼ်လူႉၼၼ်ႉၼေႃႈ။ မၼ်းဝႃႈပဵၼ်လူႉ ပဵၼ်လူႉၼႆ ႁႂ်ႈႁူႉၸွမ်းယုၵ်ႉႁဝ်းၼႆႉ လူမ်းၶဝ်ႈလူမ်းဢွၵ်ႇၼႆႉၵေႃႈ မၼ်းၵေႃႈပဵၼ်လူႉ ပဵၼ်လူႉဢေႃႈၼႆ ႁႂ်ႈႁူႉၸွမ်းၸိူင်ႉၼၼ်ၼႃႇ။ သမုတယ ဝယဓမ္မာနုပ္ပတ္တိ ဝႃႇ ဝိႁရတိ ၼႆႉ ပေႃးဝႃႈ မၼ်းပဵၼ်ႁေ ၽိတ်းၸွင်ႈ ပႅတ်ႈၸွင်ႈၼႆႉ ယုၵ်ႉႁဝ်းၼႆႉ မၼ်းပဵၼ်လူႉ ပဵၼ်လူႉ ဢၼ်ဝႃႈတႄႉဝႃႈ ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇၵေႃႈ ပဵၼ်လူႉ ပဵၼ်လူႉ မၼ်းၵေႃႈ မၼ်းၼိူဝ်ႉတူဝ်ႁဝ်းၼႆႉ မၼ်းယႂ်ႇၵႂႃႇၵူႈမိၼိတ်ႉၵူႈသႅၵ်ႉၵၢၼ်ႉ မၼ်းထဝ်ႈမႃးၵူႈမိၼိတ်ႉၵူႈသႅၵ်ႉၵၢၼ်ႉၵေႃႈ ႁဝ်းၵေႃႈ ႁႂ်ႈသတိ ဢဝ်ႁႂ်ႈတူၺ်းၸွမ်းပၼ်။ ၵမ်းၼႆႉ ၵႂႃႇထႅင်ႈမဵဝ်းၼိုင်ႈ ဝႃႈႁိုဝ်ၼႆႉ တီႈမိူဝ်ႈၵႃႇယ ဢထိတိ မိူဝ်ႈႁဝ်းထူၺ်ႈ မိူဝ်ႈႁဝ်းမၢတ်ႈတီႈတူဝ်ႁဝ်းၼႆႉ ႁဝ်းမၢတ်ႈဝႃႈပဵၼ် ၵေႃႉယိင်းၵေႃႉၸၢႆးၵေႃႈလႆႈၼႆႉ ႁဝ်းဝႃႈ ဝႆႉဝႃႈပဵၼ် ယုၵ်ႉပဵၼ်ၼၢမ်ႇႁေ မၢတ်ႈၵႂႃႇ ၼၼ်ႉၼႃႇ ၸႂ်ႈဝႃႈ တူဝ်ၵဝ်ယုၵ်ႉၵဝ်ၼႆႉ ႁဝ်းႁႂ်ႈပဵၼ်မၢတ်ႈ ဝႆႉမၼ်း ဝႆႉမိူၼ်ၸိူင်ႉၼင်ႇယုၵ်ႉ ႁေ မၢတ်ႈၵႂႃႇ။ တႃႇသတိၼႆႉ ပေႃးဝႃႈႁဝ်းမီးသတိၸိူင်ႉၼၼ်ယဝ်ႉႁိုင်ၼႆ ႁဝ်းသိုပ်ႇမၢတ်ႈၵႂႃႇလႆႈၼႆၸိုင် ၼႆဝႃႈ ယႃႇဝတေႇဝ ၺႃႇယတ်ႉ သေႃးရီႇ ယႃႇဝတေႇဝ ၺႃႇၼမတ်ႉထႃႇယ ၼႆဝႃႈ။ ပေႃးၸိူင်ႉၼၼ်ၼေႃႈတႄႉ ၺၢၼ်ႇႁဝ်းၵေႃႈ ၶိုၼ်ႈမႃးတိၵ်းတိၵ်းယဝ်ႉၼႃႇ။ ၽြႃးပဵၼ်ၸဝ်ႈဝႃႈ ၺၢၼ်ႇႁဝ်းၵေႃႈ ၶိုၼ်ႈမႃးတိၵ်းတိၵ်းယဝ်ႉၼႃႇ။ ယႃႇဝတေႇဝ ပတိၸ်ႉသတိမတ်ႉထႃႇယ ၼႃႇ။ ပေႃးၸိူင်ႉၼၼ်ၼေႃႈတႄႉ သတိႁဝ်း ၺၢၼ်ႇႁဝ်း ၺၢၼ်ႇဢၼ်ဝႃႈၼႆႉ မၼ်းပဵၼ်ဝိပသ်သၼႃႇၺၢၼ်ႇ သတိႁဝ်း ႁဝ်းႁူႉလွင်ႈပဵၼ်လူႉပဵၼ်လူႉ ဢၼ်ၼၼ်ႉ မၼ်းၵေႃႈၶိုၼ်ႈမႃးတိၵ်းတိၵ်းယဝ်ႉၼႃႇ ၶိုၼ်ႈမႃးတိၵ်းတိၵ်းယဝ်ႉၼႆဝႃႈ။ တေႃႇၽိၵ်ႉၶုၼႃႇ သင်ၵေႃႉ ရႁၢၼ်းၵေႃႉၼၼ်ႉ ပုၵ်ႉၵူဝ်ႇဢၼ်မၢတ်ႈၵေႃႉၼၼ်ႉၼၼ်ႉ ၼႆဝႃႈၼႃႇ ဢၼိတိတ်ႉထိတေႃးသႃႇဝႃႈ မၼ်း တၼ်ႇႁႃႇတင်းတိတ်ႉထိၼႆႉ မၼ်းတေ တၼ်ႇႁႃႇတိတ်ႉထိမၼ်း တေမၢင်ၵႂႃႇႁေ ႁွတ်ႈၼႆႉ တေမၢင်ၵႂႃႇၼႆဝႃႈၼႃႇ မၼ်းတေဝႃႈ မၼ်းၵႆယၢၼ်ၵႂႃႇၼၼ်ႉၼႃႇ မၼ်းမီးမႃးတွႆႇလႆႈမူႇ မႃးတၼ်ႇႁႃႇတိတ်ႉထိ မၼ်းတေတူၵ်းၵႂႃႇ ႁၢႆၵႂႃႇယဝ်ႉၼႃႇ ဝိႁရတိ ၼႆႉတေမီးဢိတ်း ပေႃးဝႃႈႁဝ်းမႃးၸွမ်းဢၼ်ၼႆႉၵူၺ်း မႃးၸွမ်းဢႃႇၼႃႇပႃႇၼၼႆ ဝႃႈၸိူင်ႉၼၼ်ၼေႃႈၼႆ ၸႂ်မၼ်းၵေႃႈ ဢမ်ႇၵႂႃႇမီးတီႈၵေႃႉၼၼ်ႉၵေႃႉၼႆႉ ဢမ်ႇၸႂ်ႈၽူင်းၸႂ်ပိဝ် ဢမ်ႇလႆႈၵႂႃႇတၢင်းလႂ်တၢင်းလႂ် ဢၼ်ၼႆႉၵေႃႈ မၼ်းမႃးၸွမ်းတြႃး ဢၼ်မိူဝ်ႈဢၼ်ပဵၼ်ဢႃႇၼႃႇပႃႇၼၼႆႉၵူၺ်းလႄႈ ဢၼ်ပဵၼ်ဢႃႇၼႃႇပႃႇၼၼႆႉၵူၺ်းလႄႈ ပေႃးၼၼ် မိူဝ်ႈၽွင်းၼၼ်ႉၼႆႉ လွင်ႈတၼ်ႇႁႃႇ လွင်ႈတိတ်ႉထိ လွင်ႈၸွႆးလၢၼ်ႉ တီႈတူဝ်မၼ်း ႁဝ်းဝႃႈ ပဵၼ်ၶွင်ၵဝ် ႁဝ်းဢမ်ႇၶႂ်ႈမၼ်း ႁဝ်းၶႂ်ႈမၼ်းၼုမ်ႇတႃႇသေႇၵေႃႈ မိူၼ်ၸိူင်ႉၼၼ် ႁဝ်းဢမ်ႇမီးလွင်ႈဢၵျူဝ်း လွင်ႈပဵင်းပွင်ႇၸႂ်ၵေႃႈ တေဢမ်ႇမီးယဝ်ႉၼႆ ႁဝ်းၵေႃႈႁပ်ႉၶၢမ်ႇလွင်ႈယုၵ်ႉလွင်ႈၼၢမ်ႇ ႁႂ်ႈပွင်ႇဝႆႉၵႂႃႇၸိူင်ႉၼၼ်။ ပေႃးၸိူင်ႉၼၼ်ၼႃႇ တၼ်ႇႁႃႇတင်းတိတ်ႉထိႁဝ်းၵေႃႈ လူင်းဝႆႉယဝ်ႉၼႆၼႃႇ ၽြႃးပဵၼ်ၸဝ်ႈဝႃႈၵၼ်ၼႆႉ။ ၵမ်းၼႆႉ လေႃးၵေႇဝႃႈ လွင်ႈဢၼ်ပဵၼ် ပဵၼ်လူႉ မၼ်းဢမ်ႇၵိုမ်း ဢုပႃႇတၼၶၼ်ႇထႃႇ သင်ႇၶႃႇရ လေႃးၵလူင်ၼႆႉ ၵိၼ်ႇၸိ သီႇဢၼ်ၵေႃႈ ၼၸ ဢုပႃႇတိယတိ ပဵၼ်တူဝ်ၵဝ် ပဵၼ်ၶူဝ်းၶွင်ၵဝ် လွင်ႈတၼ်ႇႁႃႇ လွင်ႈတိတ်ႉထိ ပဵၼ်တူဝ်ၵဝ် ဝႃႈပဵၼ်ၶူဝ်းၶွင်ၵဝ် တင်းသဵင်ႈ လွင်ႈပဵၼ်တၼ်ႇ လွင်ႈတၼ်ႇႁႃႇတိတ်ႉထိ လွင်ႈဢၼ်ပဵၼ်ၸွႆး လွင်ႈၸွႆးလၢမ်း တင်းမူတ်းတင်းသဵင်ႈၼၼ်ႉၵေႃႈ ဢမ်ႇမီးယဝ်ႉၼႃႇ ဢမ်ႇမီးယဝ်ႉ ဝႃႈႁဝ်းမၢတ်ႈၼၼ်ႉ ဢမ်ႇမီးယဝ်ႉၼႃႇ ၵေႃႈဝႃႈ ႁၼ်ၸႂ်မၼ်း ဢမ်ႇၵႂႃႇမီးတီႈ တီႈတူဝ် ဢမ်ႇၵႂႃႇမီးတီႈ ဢၼ်ပဵၼ်ၶူဝ်းၶွင် ၸိူဝ်းၼၼ်ႉ မီးယဝ်ႉၼႆၵေႃႈ တီႈၸႂ်မၼ်းတေၵႂႃႇမီးတီႈဝိပသၼႃႇလၢႆလၢႆၵေႃႈ ဝႃႈ ၽိၵ်ႉၶဝေႇ ရႁၢၼ်းၶဝ် ယေႃးၵီႇၶဝ် တင်းမူတ်းတင်းသဵင်ႈ ဢေႇဝံပိ ဝႃႈ မိူၼ်ဢၼ်လၢတ်ႈမႃး ၶေႃႈၵႂၢမ်း ဢၼ်မိူဝ်ႈၵႆႈၼႆႉၼႃႇ ၵႃႇယေႇ ဢၼ်မၢတ်ႈတြႃး တီႈတူဝ်ၼႆႉ ၵႃႇယႃႇၼုပတ်ႉတတိ ရုပ်ႈဢပျွင်ႇ တူဝ် ရုပ်ႈၶဝ်မီးၵႃႈႁိုဝ် ရုပ်ႈၶဝ်ပဵၼ်ၸိူင်ႉႁိုဝ် ၼႆၵေႃႈ မၢတ်ႈတြႃးသေ ဝိႁရတိ ၵျၢင်ႉၵႂႃႇယူႇၵႂႃႇတႃႉ ၼႆႉပဵၼ် ဢႃႇၼႃႇပႃႇၼ ပပ်ႉပမ်ႇမႃႇ လၢႆးမၢတ်ႈတြႃး လူမ်းၶဝ်ႈလူမ်းဢွၵ်ႇ ၼႆႉပဵၼ် ဢေႃႇရီႇၵျိၼ်ႇၼႄႇ ပရၢႆႇမႃႇရီႇ သုတ်ႉ မူႇယိင်း လၢႆးမၢတ်ႈ ဢၼ်လူမ်းၶဝ်ႈလူမ်းဢွၵ်ႇ ဢၼ်လႂ်ဝႆႉၼႃႇ လၢႆးမၢတ်ႈလူမ်းၶဝ်ႈလူမ်းဢွၵ်ႇ ႁဝ်းလဵပ်ႈႁဵၼ်း ဢၼ်ပဵၼ် ပဵၼ်သႂ်မီႇသႂ်ၵိင်ႇ ဢိတ်းၼၼ်ႉၼႃႇၼေႃႈ ဢၼ်ၽြႃးပဵၼ်ၸဝ်ႈသင်ႇသွၼ်ပၼ် မိူဝ်ႈပူၼ်ႉမႃး 2600 ပီပၢႆၼႆႉ ႁဝ်းၶိုၼ်းမႃးလဵပ်ႈႁဵၼ်းတူၺ်း ပဵၼ်ၸိူင်ႉႁိုဝ် မိူၼ်ၸိူင်ႉၽြႃးပဵၼ်ၸဝ်ႈလၢတ်ႈဝႆႉ မိူဝ်ႈၼိတၢၼ်း မိူဝ်ႈတေႇၸႃႇမၼ်းၼၼ်ႉဝႃႈ ရႁၢၼ်းၶဝ် ရႁၼ်းတႃႇၶဝ် တင်းမူတ်းတင်းသဵင်ႈ ပိတ်ႉသေၵပုတ်ႉထၶဝ် ၽြႃးပဵၼ်ၸဝ်ႈၵူႈသူႇသူႇၵေႃႈ ၶဝ်ၵေႃႈၵျၢင်ႉၵႂႃႇ သဵၼ်ႈတႃႈသၢႆတၢင်းၼႆႉၵူၺ်း ဢမ်ႇမီးလၢႆတၢင်း ဢမ်ႇၸၢင်ႈၵႂႃႇတၢင်းလႂ်။ ပေႃးဝႃႈဢၼ်ၵႂႃႇၼိပ်ႉပၢၼ်ႇတႄႉ ပေႃးဝႃႈဢၼ်ပဵၼ် သေႃးတႃႇပၼ်ႇ တၵႃႇ တၵႃႇ ဢၼႃႇၵႃႇ ရႁၼ်းတႃႇလႂ် ၶဝ်ၵေႃႈၵျၢင်ႉၵႂႃႇ သဵၼ်ႈတႃႈသၢႆတၢင်းၼႆႉၵူၺ်း။ ဢူဝ်ႇၶေႇ သင်ၸိူဝ်ႉဝႃႈ ဢူဝ်ႇၶေႇ ၶႂ်ႈၵႂႃႇမိူင်းၽီ ဢႃႇ သင်ဢၼ်ၼၼ်ႉတႄႉ ႁဵတ်းၵၢၼ်လီၵုသူဝ်ႇ ႁႂ်ႈၸဝ်ႈၼၼ်ႉမီးသိၼ်မီးထမ်း ၵေႃႈၼၼ်ႉၵေႃႈၵႂႃႇလႆႈ။ ဢမ်ႇၸႂ်ႈဝႃႈ ၶႂ်ႈၵႂႃႇမိူင်းပျၢၼ်ႇမႃႇ မိူင်းၽီမိူင်းသၢင်ၼႆၵေႃႈ ဢဝ်ၵမ်ႇမထၢၼ်း 40 ပႃး ဢၼ်ႁႂ်ႈပႃးပႃးႁႂ်ႈၵႂႃႇၵေႃႈလႆႈ။ ပေႃးဝႃႈႁဝ်းၵႂႃႇႁွတ်ႈၵႃႈၼၼ်ႉယဝ်ႉၼႆ ႁဝ်းဝႃႈ ဢူဝ်ႈ ၵုသူဝ်ႇႁဝ်းသဵင်ႈၵေႃႈ ၶိုၼ်းလူင်းမႃး ၶိုၼ်းမႃးတႄႇၶိုၼ်းငဝ်ႈမၼ်း ၶိုၼ်းမႃးတႄႇၶိုၼ်းငဝ်ႈၼႆ တေတႄႇၵႃႈလႂ် ႁဝ်းၵေႃႈဢမ်ႇႁူႉမိူၼ်ၵၼ်ၼေႃႈ။ ၼၼ်ႉလႄႈ ႁဝ်းဝႃႈ ၵေႃႈမႃး ပေႃးတေၶိုၼ်းမႃးတႄႇၶိုၼ်းမိူင်းၵူၼ်းၼၼ်ႉ မၼ်းၵေႃႈတေၶိုၼ်းၵႂႃႇတႄႇၶိုၼ်းမိူင်းသတ်းႁႃႉ မိူင်းသတ်းႁႃႉ မိူင်းလႂ်ဢၼ်ၼၼ်ႉလႄႈ ယူႇတီႈ ၵၢမ်ႇၽႂ်ၵၢမ်ႇမၼ်းႁေ ၶိုၼ်းတႄႇၶိုၼ်းၼၼ်ႉၼႃႇၼေႃႈ။ ၵူၺ်းၼႃႇ ပေႃးဝႃႈၼႆလႄႈ မၼ်းဝႃႈတေတႄႇ မၼ်းတေၶိုၼ်းတႄႇၵၼ် မၼ်းတေၵႂႃႇ ၸွမ်းၼႂ်းသဵၼ်ႈတႃႈသၢႆတၢင်းမၼ်း တႃႇတေၶဝ်ႈၵႂႃႇပဵၼ် သေႃးတႃႇပၼ်ႇ သၵတႃႇၵႃႇ ဢၼႃႇၵႃႇ ရႁၼ်းတႃႇၼႆႉ။ ဢူဝ်ႇၶေႇ ၼႆႉလႄႈပဵၼ် တွၼ်ႈဢႃႇၼႃႇပႃႇၼ။ ၵမ်းၼႆႉ ႁဝ်းဝႃႈဢၼ်ၼၼ်ႉ ၼင်ႇႁိုဝ်ႁဝ်းပေႃးတေ ၼႂ်းၵႃႇယႃႇၼုပသ်သၼႃႇႁေ တွၼ်ႈဢႃႇၼႃႇပႃႇၼၼႆႉၼႃႇ ႁဝ်းပေႃးတေတွင်း ႁဝ်းၵေႃႈလဵပ်ႈႁဵၼ်းၵႂႃႇလွႆးလွႆးႁေ ယဝ်ႉၵေႃႈ မၼ်းၵေႃႈတေပဵၼ်ဢၼ်ၸွႆႈဢၼ်ထႅမ်ႁဝ်း တေႃႇပေႃးထဝ်ႈပေႃးတၢႆ ဢမ်ႇၵႃး တေႃႇဢၼ်ႁဵတ်းဝႆႉမိူဝ်ႈၼႆႉၵေႃႈ မၼ်းၵေႃႈပဵၼ်ပႃးတႃႇၼႂ်းသမ်ႇသရႃႇ တေႃႇပွၵ်ႈမႃးၶဝ် ပေႃးပႃးတႃႇႁဝ်းၼေႃႈ တေႃႇပေႃးႁွတ်ႈၼိပ်ႉပၢၼ်ႇ ၵႂႃႇၸွမ်းသဵၼ်ႈတၢင်းသၢႆတၢင်း ဢၼ်ၽြႃးပဵၼ်ၸဝ်ႈသိုဝ်ႈဝႆႉ ၼႂ်းသွင် ပူၼ်ႉမႃး 2600 ပီပၢႆ။ ဢူဝ်ႇၶေႇ ၵမ်းၼႆႉ ႁဝ်းမႃးႁဵတ်း လွင်ႈတိတ်ႉသၵတ်ႉၵၼ် ႁႂ်ႈပဵၼ်ၸိူင်ႉႁဝ်းပွင်ႇၸႂ်ၸိူင်ႉႁိုဝ်ၼႆ ႁဝ်းၵႂႃႇ ၵူၼ်းမၢၼ်ႈၶဝ်ဝႃႈ ပေႃးပေႃးပႃးပႃး ဝႃႈ ဢူဝ်ႇၶေႇ ႁဝ်းတေထၢမ်တူၺ်း ၵေႃႈထၢမ်တူၺ်း ပီႈၼွင်ႉဢိၼ်ႇတိယႃႇၼႃႇ ပေႃးလႆႈၶဝ် သပ်းလႅင်းၼႄတူၺ်း လွင်ႈၵႃႇယႃႇၼုပသ်သၼႃႇ ဢႃႇၼႃႇပႃႇၼ လၢႆးတူၺ်းလူမ်းၶဝ်ႈလူမ်းဢွၵ်ႇၼႆႉ မူႇယိၼ်း ဢေႃႇရီႇၵျိၼ်ႇၼႄႇ ပရၢႆႇမႃႇရီႇ မၼ်းႁဝ်းဢမ်ႇသႂ်ႇမီႇသႂ်ႇၵီႇႁေ ၶႂ်ႈဝႃႈၸိူင်ႉႁိုဝ်ၼေႃႈ ႁဝ်းဢမ်ႇသႂ်ႇမီႇသႂ်ႇၵီႇ ဢၼ်ဝႃႈၼၼ်ႉ ၼၼ်ႉမၼ်းပဵၼ်ဢေႃႇရီႇၵျိၼ်ႇၼႄႇ သူတ်ႉၼၼ်ႉ မၼ်းဢမ်ႇၸႂ်ႈသႅၵ်ႉၵၼ်ႇတရီႇၼၼ်ႉၼႃႇၼေႃႈ။ ပေႃးဝႃႈပဵၼ်သႅၵ်ႉၵၼ်ႇတရီႇၼၼ်ႉ တေၵႂႃႇ ၵေႃႉၼၼ်ႉတေၵႂႃႇၶျႄႉၸိူင်ႉၼၼ် ၵေႃႉၼၼ်ႉတေၵႂႃႇၶျႄႉၸိူင်ႉၼၼ် ၶျႄႉၸိူင်ႉၼၼ် ၶျႄႉၸိူင်ႉၼၼ် ၼႆလႄႈ ႁဝ်းဢမ်ႇလႆႈၶျႄႉသေဢိတ်း ႁဝ်းဝႃႈၵႂႃႇၼႂ်း ဢေႃႇရီႇၵျိၼ်ႇၼႄႇ တၢင်းပၢၼ်မၢၼ်ႈၶဝ်ဝႃႈ ဢိတိမႃႇလွႆးၼေႃႈ။ ပီႈၼွင်ႉဢိၼ်ႇတိယႃႇၼႃႇၶဝ် သပ်းလႅင်းတူၺ်း ပွင်ႇၸႂ်ၸိူင်ႉႁိုဝ်ၼႆ ၼႂ်းၵႃႇဢႃႇၼႃႇပႃႇၼ။ ၼႂ်း လၢႆးၵျၢင်ႉ ၶႃႈပႆႇ ပေႃးၶႂ်ႈလိုမ်းပႅတ်ႈဢေႃႈ။ ပေႃးတူၺ်းၶိုၼ်း ပေႃးလိုမ်းၶိုၼ်းမူတ်း။ ၸႂ်ႈ။ ဢေႃႈ ၼႂ်း မိူဝ်ႈပႆႇလၢတ်ႈၼႂ်း ၵႃႇယႃႇၼုပတ်ႉသၼႃႇ သတိပထၢၼ်ႇၼႆႉ ႁဝ်းမီးလၢႆးၵျၢင်ႉၵမ် မီးသီႇမဵဝ်း၊ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ၊ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၼႆႉ၊ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ၊ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ၼႂ်းၼၼ်ႉ ႁဝ်းသမ်ႉတေတူၺ်း ၵႃႇယႃႇၼုပတ်ႉသၼႃႇ သတိပထၢၼ်ႇၼၼ်ႉ မီးႁူၵ်းမဵဝ်း။ ၼႂ်းႁူၵ်းမဵဝ်းၼၼ်ႉ မၢႆၼိုင်ႈၼႆႉ ပဵၼ်ဢႃႇၼႃႇပႃႇၼ ၼႆၶႃႈၼေႃႈ။ လႄႈ တေလႆႈလၢတ်ႈပႃးတင်း conclusion မၼ်း ပွင်ႇၸႂ်ၸိူင်ႉႁိုဝ်။ ဢဝ် conclusion ၼႆႉၶႃႈ။ ဢေႃႈ လၢတ်ႈပွင်ႇၸႂ် conclusion ၼႂ်း conclusion မၼ်းၼႆႉ မိူဝ်ႈႁဝ်းလႆႈၼင်ႈတြႃး ႁဝ်းလႆႈၸႂ်ႉတိုဝ်း ဢႃႇၼႃႇပႃႇၼႃႇၼုသတိၼႆႉ ႁဝ်းလႆႈၸႂ်ႉၸိူင်ႉႁိုဝ်ၼႆ ႁဝ်းတေလႆႈႁႃတီႈယဵၼ်ယဵၼ် တီႈ ပေႃးပဵၼ်လႆႈတႄႉ တီႈယဵၼ်ယဵၼ် တီႈဢမ်ႇသုၵ်ႉသုၵ်ႉသၵ်ႉသၵ်ႉၼၼ်ႉၼႃႇၼေႃႈ။ ပဵၼ်တႂ်ႈတူၼ်ႈမႆႉၵေႃႈလီ တႂ်ႈႁၢင်ႈၵေႃႈလီ တီႈပိူၼ်ႈဢမ်ႇသုၵ်ႉသုၵ်ႉသၵ်ႉသၵ်ႉၼၼ်ႉႁေ တဵမ်ပလိင်ႇၶူၺ်ႇၼႆႉ တေလႆႈဝႃႈ ၼင်ႈၶႆႇၵွတ်ႇၼႆႉၶႃႈၼေႃႈ။ ၼင်ႈၶႆႇၵွတ်ႇႁေ ၼင်ႈၶႆႇၵွတ်ႇႁေ ဝႆႉဢႅဝ်သိုဝ်ႈသိုဝ်ႈ ႁၢမ်ႈ သတိႁၢမ်ႈ မတ်ႉၸွမ်းတူဝ်ႁေ ၼင်ႈႁေၶႃႈၼႄႇ။ ပယဝ်ႉ မိူဝ်ႈႁဝ်းတေမၢတ်ႈ လူမ်းၶဝ်ႈလူမ်းဢွၵ်ႇၼၼ်ႉ မၼ်းတေမီးလၢႆးမၢတ်ႈမၼ်း သီႇမဵဝ်း ႁႂ်ႈယဝ်ႉၼေႃႈ သီႇမဵဝ်း။ ၼႂ်းသီႇမဵဝ်းၼၼ်ႉ တီႈမဵဝ်း ၼိုင်ႈမဵဝ်း ၼိုင်ႈမဵဝ်းၼႆႉ သမ်ႉပဵၼ်ဝႃႈ ထူၺ်ႈၸႂ်ယၢဝ်းယၢဝ်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ၶဝ်ႈၶိုၼ်း ယၢဝ်းဢွၵ်ႇ ယၢဝ်းယၢဝ်း။ မိူၼ်ၸိူင်ႉပေႃးႁဝ်းၵႂႃႇၸူးမေႃ မိူၼ်ၸိူင်ႉပေႃးမေႃၶဝ်တူၺ်း ၶဝ်ထွမ်ႇတူၺ်း ဢသူၵ်ႉႁဝ်း တွင်းႁဝ်းလီဢမ်ႇလီ ၶဝ်ၸႂ်ႉထူၺ်ႈယၢဝ်းယၢဝ်း ၸိူင်ႉၼင်ႇၶႃႈ ပုၼ်ႈၸၢၼ်ႇၸိူင်ႉၼင်ႇၶႃႈၼႆႉ ယၢဝ်းယၢဝ်း ထူၺ်ႈၸႂ်ယၢဝ်းယၢဝ်း ထူၺ်ႈၸႂ်ဢွၵ်ႇ ၶဝ်ႁွင်ႉဝႃႈ deep breathing ၼႆႉ ၶဝ်ႁွင်ႉဝႃႈ deep breath ၼႆႉၼေႃႈ။ ထူၺ်ႈၸႂ်ပွတ်းပွတ်း ထူၺ်ႈၸႂ်ပွတ်းပွတ်းၼႆႉၶႃႈ မၼ်းၸၢင်ႈ ၶႂ်ႈလႆႈဝႃႈ ပွတ်းပွတ်းၼႆႉၵေႃႈ ဢမ်ႇပေႃးယၢဝ်း ဢမ်ႇပေႃးယၢဝ်း ဢမ်ႇပေႃးပွတ်း ၸိူင်ႉၼၼ်ၼႃႇၼႄႇ ၸိူင်ႉၼၼ်ၵေႃႈ ထူၺ်ႈၸႂ်လႆႈ။ ၵူၺ်းၵႃႈ သတိၼႆႉ ႁႂ်ႈမတ်ႉၸွမ်းၼႆၶႃႈၼႃႇၼေႃႈ။ ထႅင်ႈဢၼ်ၼႆႉ ပေႃးဝႃႈမိူဝ်ႈႁဝ်းထူၺ်ႈၼၼ်ႉ မၢင်ၵေႃႉႁဝ်းၶဝ်တေထူၺ်ႈၼၼ်ႉ မိူဝ်ႈၶဝ်ထူၺ်ႈၶဝ်ႈၼၼ်ႉ မၼ်းတေမီး ၶဝ်ဝႃႈ တေၸႃႉၼႂ်းၵၢင်ဢၼ်သုတ်းၼႆႉ တေဝႃႈၸိူင်ႉႁိုဝ်ၼႆ မိူဝ်ႈလူမ်းတေၸႃႉၶဝ်ႈၼႆႉ ၶဝ်လႆႈထိုဝ်ႁူၼင်ၼႆႉ မၼ်းၵတ်းၼႆႉ ပေႃးမၼ်းၶဝ်ႈၵႂႃႇႁွတ်ႈတီႈၼႂ်းၵူင်ၶေႃးၼႆႉ ၶဝ်ပဵၼ်ဝႃႈပဵၼ်ၼႂ်းၵၢင် တေႃႇထိုင်ၶဝ်လႆႈလုတ်ႇၶဝ်ႈ ႁႂ်ႈမၼ်းပေႃးႁဵဝ်ႈႁွတ်ႈတီႈလႂ် ၶိုဝ်းဝႃႈမၼ်းၵိုတ်းတီႈလႂ် ၶဝ်ဝႃႈသုတ်းဢဝ်ၼႆႉ ၶဝ်ၶိုၼ်းမႃးထူၺ်ႈၸႂ်ဢွၵ်ႇၶိုၼ်းၼႆႉၵေႃႈ မိူဝ်ႈမၼ်းထူၺ်ႈၸႂ်ဢွၵ်ႇမႃး မၼ်းတေထိုဝ်တီႈၵူင်ၶေႃးထႅင်ႈၼႆႉ ၶိုၼ်းဢွၵ်ႇၵႂႃႇ မိူဝ်ႈမၼ်းဢွၵ်ႇၵႂႃႇ မၼ်းတေထိုဝ်ႁူၼင်ႁဝ်း ဢၼ်ႁူၼင်ႁဝ်းဢွၵ်ႇၵႂႃႇၶိုၼ်းၼႆႉ လူမ်းမၼ်းမႆႈၵႂႃႇႁႂ်ႈၼၼ်ႉၼႃႇ။ ဢၼ်ၼၼ်ႉၵေႃႈပဵၼ်လၢႆးမၢတ်ႈမဵဝ်းၶႃႈၼႄႇ။ ဢၼ်ထႅင်ႈဢၼ်ၼၼ်ႉ ၵႃႇယသင်ႇၶႃႇရၼ်ႇ ဢၼ်ၼႆႉႁႃႉ မၼ်းဝႃႈၸိူင်ႉႁိုဝ်ၼႆ ၵမ်ႈၽွင်ႈၼႆႉ ပိူၼ်ႈဢဝ်မႃးထူၺ်ႈၸႂ်ပွတ်းပွတ်းၸိူင်ႉႁိုဝ် ထူၺ်ႈၸႂ်ပွတ်းပွတ်းၼႆၼႆႉ မၼ်းၸိုဝ်ႈမဵဝ်းမၼ်းၼႆႉ ၵမ်ႈၽွင်ႈၼႆႉ မၼ်းမီးတေႃးသ မေႃးႁ မၼ်းထူၺ်ႈၸႂ်ဝႆးႁႅင်းၼႃႇ မၼ်းတေပဵၼ်ႁႂ်ႈပဵၼ်ၸိူင်ႉၼၼ် ၸိူင်ႉၼၼ်ၶႃႈၼေႃႈ။ မၼ်းၸဝ်ႈထူၺ်ႈၸႂ်လွႆးလွႆးၼႆႉၵေႃႈ ပွတ်းပွတ်းၼႆႉၵေႃႈ ထူၺ်ႈၸႂ်ဢွၵ်ႇ ထူၺ်ႈၸႂ်ဢွၵ်ႇ ယႃႇပေႁႂ်ႈမၼ်းႁႅင်း ထူၺ်ႈၸႂ်ႁႅင်း ပေႃးၵမ်းၼမ်ၼမ် ပေႃးထူၺ်ႈၸႂ်ႁႅင်း ႁႂ်ႈဝႆး မိူၼ်ၸိူင်ႉမၼ်းၼႅတ်ႈႁႅင်းၼႃႇ ဢလႃး ၸိူင်ႉၼၼ်ၼႃႇ မၼ်းမီးလူမ်းတေႃးသႁဝ်း မၼ်းဢွၵ်ႇပႃး ၸိူင်ႉၼၼ်ၼေႃႈ။ ႁဝ်းပႆႇလႆႈႁၼ်ထိုင်ၸိူင်ႉၼၼ် ႁၢမ်ႈၶိုၼ်း ၽြႃးပဵၼ်ၸဝ်ႈၶိုၼ်းဝႃႈ ဝႆႉဝႃႈ မိူဝ်ႈႁဝ်းထူၺ်ႈၸႂ်ၼၼ်ႉ ႁႂ်ႈႁဝ်းမိူၼ်ပပုတ်ႉသေယႃႇ ပပုတ်ႉသေယႃႇၼႆႉ မၼ်းပဵၼ်ပုတ်ႉလူင်း ပုတ်ႉလူင်း ပုတ်ႉလူင်း ပုတ်ႉတႄႉ ၸဵမ်မိူၼ်ၸိူင်ႉၶဝ် ယၢင်ႇၵေႃႈ တၢၼ်းသႃးၵိၼ်မႆႉၸိူင်ႉၼၼ်ၼႃႇ။ ပေႃးဝႃႈႁဝ်းဢမ်ႇၵိၼ်လီလီၵေႃႈ ဢမ်ႇႁၢင်ႈလီၼၼ်ႉၶႃႈၼႃႇၼေႃႈ။ မိူဝ်ႈၶဝ်ၵိၼ်ႁိုဝ်ၸိူင်ႉၼႆ ႁဝ်း မိူၼ်ၸိူင်ႉၼၼ် ၶဝ်ႁဵတ်းဢတေႇသဵၵ်ႉ ဢတေႇသဵၵ်ႉ ႁဵတ်းၵၢၼ် မိူဝ်ႈၶဝ်ႁဵတ်းၵၢၼ် ၶဝ်ႁဵတ်းဢတေႇသဵၵ်ႉ ၶဝ်ႁူႉၸွမ်း ၸိူင်ႉၼၼ် မိူဝ်ႈ ပေႃးဝႃႈၶဝ်ႁဵတ်းၸိူင်ႉၼၼ် ႁဝ်းၵေႃႈ ႁဝ်းလူဝ်ႇ မိူၼ်ၸိူင်ႉႁဝ်းႁဵတ်းၵၢၼ်ႁဝ်း ထူၺ်ႈၸႂ်လူမ်း ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ မိူဝ်ႈႁဝ်းလႆႈၸႂ်ႉဢၼ်လႂ် ၸိူင်ႉၼၼ်ၵၼ်ၼႃႇၼေႃႈ။ ႁႂ်ႈႁဝ်းႁူႉၸွမ်းႁၼ် ႁႂ်ႈႁဝ်းႁူႉၸွမ်း တၢင်းႁူႉႁဝ်းၼၼ်ႉ ႁႂ်ႈႁဝ်းပၵ်းဝႆႉ ႁႂ်ႈႁဝ်းမီးသတိ ၼိူဝ်ၸွမ်း မိူဝ်ႈႁဝ်းထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ ၸိူင်ႉၼၼ်ၶႃႈ။ မႄႈဢေႃႈ။ လႆႈယဝ်ႉၶႃႈ။ တၢင်းၼၼ်ႉၼႃႇ ၵိုတ်းၼႆႉၵွၼ်ႇ။ ဢေႃႈ။ ၵမ်ႈၽွင်ႈႁမ်ႉ ၶဝ်တေဝႃႈ ပဵၼ်ႁေလူႉႁေ ပဵၼ်ႁေလူႉႁေ ၵမ်ႈၽွင်ႈႁမ်ႉဝႃႈ တေဝႆႉဝႃႈ မိူဝ်ႈႁဝ်းထူၺ်ႈၸႂ်ၶဝ်ႈၼႆႉ မၼ်းပဵၼ်ဢႃႈ ပေႃးဢွၵ်ႇၵႂႃႇၶိုၼ်းၼေႃႈ မၼ်းပဵၼ် မၼ်းၵွႆၵႂႃႇယဝ်ႉ ပဵၼ်ယဝ်ႉ ပႅတ်ႈယဝ်ႉ ပဵၼ်ယဝ်ႉ ပႅတ်ႈယဝ်ႉ ႁႅင်းလူင်ၼႆႉ မိူဝ်ႈႁဝ်းထူၺ်ႈၸႂ်ၵမ်းဢွၼ်တၢင်းၼၼ်ႉႁေ မိူဝ်ႈဢွၵ်ႇၵႂႃႇၶိုၼ်းၼၼ်ႉ မၼ်းႁဝ်းဢမ်ႇလႆႈၶိုၼ်းၼေႃႈ ပေႃးႁဝ်းထူၺ်ႈၸႂ်ၶဝ်ႈၶိုၼ်းၼႆႉ မၼ်းၸႂ်ဢၼ်ၵဝ်ႇၶိုၼ်းၼေႃႈ ၼႆႉ ႁဝ်းလႆႈႁူႉဝႃႈ မိူဝ်ႈၵမ်းဢွၼ်တၢင်းႁဝ်းထူၺ်ႈၼၼ်ႉ မၼ်းပဵၼ်ၼေႃႈ ပေႃးဝႃႈႁဝ်းဢွၵ်ႇၵႂႃႇ ႁဝ်းထူၺ်ႈဢွၵ်ႇၵႂႃႇၶိုၼ်းၼႃႇ မၼ်းၵွႆၵႂႃႇယဝ်ႉ ပေႃးၶဝ်ႈထႅင်ႈၵေႃႈ ပဵၼ်ထႅင်ႈယဝ်ႉ ၵွႆၵႂႃႇယဝ်ႉ ပဵၼ်ၵႂႃႇယဝ်ႉ ပဵၼ်ယဝ်ႉ ၵွႆယဝ်ႉ ပဵၼ်ယဝ်ႉ ၵွႆယဝ်ႉ ႁႂ်ႈႁဝ်းႁူႉဢၵျွင်းတြႃးဝႃႈ ၼႂ်းတူဝ်ႁဝ်းၼႆႉ မၼ်းပဵၼ်ပဵၼ်လူႉလူႉတႃႇသေႇၼၼ်ႉၼႃႇ။ ဢူဝ်ႇၶေႇ ၸဝ်ႈ။ ပေႃးႁဵတ်း ပေႃးဝႃႈ ၵျၢင်ႉၵမ်ၸိူင်ႉၼၼ်ႁေ ပေႃးပႃႇရမီႇႁဝ်းႁႅင်းမႃး ၶိုၼ်ႈႁႅင်းမႃးၼႆ ႁဝ်းသမ်ႉတေႁူႉႁၼ်ဝႃႈ တူဝ်ႁဝ်းၼႆႉ မၼ်းဢမ်ႇၸႂ်ႈ ဢၼ် ၺၢၼ်ႇတြႃးႁဝ်း ၺၢၼ်ႇတြႃးႁဝ်းၼႆႉ မၼ်းတေတိူဝ်းမႃး ပေႃးမၼ်းတိူဝ်းမႃးၸိူင်ႉၼၼ် ႁဝ်းတေႁူႉဝႃႈ ၼႆႉဢမ်ႇၸႂ်ႈ ႁဝ်းမီးတူဝ်ႁေ ႁဝ်းမီးၸႂ်ဝႆႉ မီးသွင်ဢၼ်ႁေ ပဵၼ်တူဝ်ႁေ ပဵၼ်တူဝ်ႁေ ပဵၼ်ၸႂ်ႁေ ဢမ်ႇၸႂ်ႈဝႃႈ ပဵၼ် ယၢင်ႇၶႃႈၼႃႇ။ မီးတူဝ်ႁေ မီးၸႂ်ၵူၺ်း မီးတူဝ်ႁေ မီးၸႂ်ၵူၺ်းဢႃႈ ၼႆၼႃႇ ႁဝ်းတေႁူႉႁၼ်ဝႃႈ မီးတူဝ်ႁေ မီးၸႂ်ၵူၺ်းဢႃႈ။ ပေႃးဝႃႈႁဝ်းႁူႉႁၼ်ဝႃႈ ႁဝ်းမီးတူဝ်ႁေ မီးၸႂ်ဢၼ်လဵဝ်ၵူၺ်း ဢၼ်ၸႃႉယႃႇႁၢၼ်း ဢၼ်ႁဝ်းႁူႉဝႃႈ ပဵၼ်တူဝ်ပဵၼ်ၸႂ် မီးသွင်ဢၼ်ၼႆႉ မီးသွင်ဢမဵဝ်းၼႆႉၵူၺ်းဢႃႈ ၼႆၼႃႇဝႃႈ။ ၶဝ်ဝႃႈ ၽြႃးပဵၼ်ၸဝ်ႈဝႃႈ ၵူၼ်းၵေႃႉၼၼ်ႉ မီးတၼ်ႇႁႃႇ မီးလေႃးၽ မီးသင် တိတ်ႉထိၼႆႉ မီးသင်ႁေမဵဝ်းဢေႃႈ ၼႆၶႃႈဝႃႈ။ ပေႃးယဝ်ႉၵေႃႈ ဢတ်ႉတ တၼ်ႇႁႃႇ တိတ်ႉထိၼၼ်ႉၵေႃႈ ၼႆႉပဵၼ်တူဝ်ၵဝ် ၶွင်ၵဝ် တႃၵဝ် ႁူၼင်ၵဝ် ၸိူဝ်းၼႆႉ မၼ်းမီးသင်ႁေမဵဝ်းဢႃႈ မၼ်းပဵၼ်မီးဝႃႈ ပဵၼ်တူဝ်ႁေ ပဵၼ်ၸႂ်ႁေ ပဵၼ်ယဝ်ႉႁေပႅတ်ႈ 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 တေႁူႉႁၼ်ၵၼ်ၸိူင်ႉၼၼ် ၸိူင်ႉၼၼ်သေ ဢမ်ႇၸႂ်ႈၶွင်ၶႃႈ ၶွင်ဢၼ်ၼၼ်ႉ ဢမ်ႇၸႂ်ႈၶွင်ၵဝ် ဢမ်ႇၸႂ်ႈတူဝ်ၵဝ် မၼ်းပဵၼ်တူဝ်ႁေ ၸႂ်ၵူၺ်းယဝ်ႉၼႆၶႃႈ။ ဢူဝ်ႇၶေႇ သႃႇထု သႃႇထု သႃႇထု။ ငၢႆႈဝႃႈၼၼ်ၼႃႇ တေပဵၼ်တြႃးသြႃႇဝႃႈၼၼ်ၼႃႇ တေပဵၼ်ဝိပသၼႃႇတြႃးသြႃႇဝႃႈၼၼ်ၼႃႇ။ ၶႃႈပႄႉလႆႈၶဝ်ႈၼႂ်းတြႃးၶွင်ၵူႈၸဝ်ႈ ၸဝ်ႈသြႃႇၶဝ်ဝႃႈၼၼ်ၶႃႈၼႃႇ။ တြႃးႁဵတ်းၼႂ်းၶၢဝ်။ ဢေႃႈ ၼႂ်းၶၢဝ်ၵေႃႈပဵၼ်ဝႆႉၶႃႈ ယၢမ်ႈႁဵတ်းယူႇၶႃႈၸဝ်ႈ။ ဢူဝ်ႇၶေႇ ၸႂ်ႈ ယၢမ်ႈႁဵတ်းၼႂ်းၶၢဝ် ၼႂ်းၶၢဝ်။ ဢူဝ်ႇၶေႇ ၵမ်းၼႆႉ ယိၼ်းလီယိၼ်းၸူမ်း ပီႈၼွင်ႉဢိၼ်းတီးယႃးၼႃးၶဝ်။ ဢူဝ်ႇၶေႇ မႃးတီႈပီႈၼွင်ႉဢူဝ်ႇႁၢႆးယူဝ်းၶဝ်။ ဢူဝ်ႇႁၢႆးယူဝ်းၶဝ် သပ်းလႅင်းၼႄ ဢႃႇၼႃႇပႃႇၼႁဝ်း။ ဢေႃႈ ဢႃႇၼႃႇပႃႇၼၼႆႉ ဢႃႇၼႃႇပႃႇၼ မတ်ႉၸမ်ႇ ဢႃႇၼႃႇပႃႇၼ ၽြႃးႁေႃးဝႆႉဝႃႈ ပေႃးဝႃႈႁဝ်းတိုဝ်းဢႃႇၼႃႇပႃႇၼၼႆႉ ၵူၺ်းဢဝ်ၼီႈလၢၼ်းဢၼ်ဢႃႇၼႃႇပႃႇၼၼႆႉ ၵႂႃႇတီႈမိူင်းၼိပ်ႉပၢၼ်ႇၼၼ်ႉၶႃႈ၊ ပဵၼ်ၵူၼ်းတၢင်းၽိူၵ်ႇၶႃႈ မိူင်းၼိပ်ႉပၢၼ်ႇၼၼ်ႉၶႃႈ။ ႁဝ်းတေႁဵတ်းၸၢင်ႈဢႃႇၼႃႇပႃႇၼၼႆႉ ၵႂႃႇတီႈ ၸၢင်ႈတီႈလႂ်ထိုင်လႂ်ၶိုဝ်း တီႈလႂ်ထိုင်လႂ်ၶိုဝ်းၵေႃႈ ၸၢင်ႈလႆႈ ၵႂႃႇတီႈတူၼ်ႈမႆႉတူၼ်ႈႁူမ်ႈၵေႃႈလႆႈ ပေႃးၵႂႃႇတီႈလႂ် ဢွင်ႈတီႈၵတ်းတီႈယဵၼ်ၵေႃႈလႆႈ ၸၢင်ႈတီႈၵတ်းတီႈယဵၼ်ၵေႃႈလႆႈ။ ပေႃးႁဝ်းတေၸၢင်ႈၼၼ်ႉ ႁဝ်းၼင်ႈၶႆႈၶေႃးတႄႉ သမ်ႉဢဝ် ဢႅဝ်ႁဝ်း တူဝ်ႁဝ်း ဢဝ်ဝႆႉသိုဝ်ႈသိုဝ်ႈႁေ မၢတ်ႈၸိူင်ႉၼႆ မၢတ်ႈၸိူင်ႉၼႆၶႃႈ။ သမ်ႉ ပေႃးဝႃႈမိူဝ်ႈႁဝ်းၼင်ႈ ႁဝ်းၼင်ႈၼႂ်းမၢတ်ႈ ၼင်ႈၼႂ်းမၢတ်ႈႁေ ႁဝ်းႁူႉ ႁဝ်းမၢတ်ႈဝႃႈ လူမ်းၶဝ်ႈလူမ်းဢွၵ်ႇ လူမ်းၶဝ်ႈလူမ်းဢွၵ်ႇၼၼ်ႉ ႁဝ်းမၢတ်ႈ ဢၼ်လူမ်းၶဝ်ႈ မၢတ်ႈ လူမ်းၶဝ်ႈ သင် မၢတ်ႈ ထူၺ်ႈၸႂ်ယၢဝ်းယၢဝ်း ထူၺ်ႈၸႂ်ယၢဝ်းယၢဝ်း ထူၺ်ႈၸႂ်လွတ်ႈလွတ်ႈ ထူၺ်ႈၸႂ်ယၢဝ်းယၢဝ်းၵေႃႈ ႁဝ်းႁူႉဝႃႈ ထူၺ်ႈၸႂ်ယၢဝ်းယၢဝ်း ႁဝ်းႁူႉ ဢၼ်ထူၺ်ႈၸႂ်လွတ်ႈလွတ်ႈၵေႃႈ ထူၺ်ႈၸႂ်ပွတ်းပွတ်းၵေႃႈ ႁဝ်းႁူႉဝႃႈ ထူၺ်ႈၸႂ်ပွတ်း။ ပေႃးမိူဝ်ႈႁဝ်းထူၺ်ႈၸႂ်ၵႂႃႇ လူမ်းၶဝ်ႈၵေႃႈႁူႉၵႂႃႇ မိူဝ်ႈတေၸႃႉ လူမ်းၼၼ်ႉ တေၸႃႉၶဝ်ႈမႃးၵေႃႈ ႁဝ်းႁူႉ လူမ်းၶဝ်ႈတီႈၼႂ်းတူဝ်ႁဝ်းၵႂႃႇၵေႃႈ ႁဝ်းႁူႉ မိူဝ်ႈလူမ်းတေဢွၵ်ႇၵႂႃႇၵေႃႈ ႁဝ်းႁူႉ ႁဝ်းႁူႉၵႂႃႇ သမ်ႉ လူမ်း ပေႃးဝႃႈလူမ်းၶဝ်ႈလူမ်းဢွၵ်ႇ မိူဝ်ႈပေႃးဝႃႈႁဝ်းထူၺ်ႈၸႂ်ႁႅင်း ထူၺ်ႈၸႂ်ႁႅင်းႁႅင်းၼၼ်ႉ မၼ်းဢမ်ႇၸႂ်ႈဝႃႈ ထူၺ်ႈၸႂ်ႁႅင်းႁႅင်းဝႆးဝႆးၼၼ်ႉ ၼၼ်ႉတႄႉ မၼ်းဢမ်ႇၸႂ်ႈဝႃႈ သဵၼ်ႈတၢင်းမၼ်းဢမ်ႇၸႂ်ႈဝႃႈ မၼ်းဢမ်ႇၸႂ်ႈသဵၼ်ႈတၢင်းမၼ်းၶႃႈ။ ယႃႇ သင် ၽြႃး တဵၵ်းလိူင်ႇဝႃႈ မိူၼ်ၼင်ႇဝႃႈ ႁဝ်းႁူႉ ႁဝ်းၵျၢင်ႉတြႃး ႁဝ်းႁူႉ လူမ်းၶဝ်ႈလူမ်းဢွၵ်ႇၼၼ်ႉ ႁႂ်ႈလႆႈ ႁႂ်ႈယၢင်ႇသတိ မိူၼ်ၼင်ႇဝႃႈႁဝ်း မိူၼ်ၼင်ႇၵူၼ်းႁဵတ်းတီႈသင်ၵေႃႈ ၶႂ်ႈယဝ်ႉ မိူၼ်ႁဵတ်းႁိူၼ်း ႁဵတ်းဢီႈသင် လႄႈ မူႇပိၺ်ႇၺႃႇ ဢၼ်ဢီႈသင်ၵေႃႈ ႁဝ်းမၼ်းႁဵတ်းၵႂႃႇႁေ မၼ်းလူႇ မၼ်းႁူႉသတိမၼ်း မိူၼ်ၼင်ႇဝႃႈ ပုတ်ႉသႃႇၼႆၶႃႈလႃႇ မၼ်းပုတ်ႉၸၼ်ႉၵႂႃႇသၢႆမၼ်းၼၼ်ႉ ပေႃးသတိမၼ်းဢမ်ႇယၢင်ႇၼႆ မၼ်းမၢင်ပွၵ်ႈ မၼ်းတေလူႉဢႃႇ တေတိူဝ်းၵႂႃႇ တေပွတ်ႇၵႂႃႇ မၼ်းတေပဵၼ်ယူႇမႃး လႄႈ ဝႆႉသတိမိူၼ်ၼင်ႇ ပုတ်ႉသႃႇၼႆၶႃႈ။ ဢဝ်ၶႃႈ ဢဝ် လုၵ်ႉဢဝ်ၼႃႈၵဝ်ႇၶႃႈ။ ၵမ်းၶႃႈ ၸဝ်ႈၶႃႈ ၵမ်းၶႃႈ။ ၽြႃးပူႇသေ ဢၼ်ၶဝ်သွႆး ၸၼ်ယၢဝ်းယၢဝ်းၼႆႉ ၵမ်ႈၼမ်ၼႆႉ ၶဝ်လႆႈႁဵတ်းတီႈ မၢၵ်ႇလေႃႉယဝ်ႉ ၵမ်ႈၼမ်ၵႂႃႇႁၼ်ၼၼ်ႉၼႆႉ တီႈၵူႈလႆႈ ဢဝ်ၶႂ်ႈမႃးၶႃႈၼႃႇ။ ဢေႃႈၶႃႈ ၶႃႈ ၸဝ်ႈၶႃႈ လုၵ်ႈဢွၼ်ႇၵဝ်ၶႃႈ။ ပုတ်ႉထိုင် ထိုင်တီႈတႂ်ႈမၼ်းၶႃႈ လူမ်းၶဝ်ႈလူမ်းဢွၵ်ႇၼၼ်ႉ မိူဝ်ႈႁဝ်းမၢတ်ႈလူမ်းၶဝ်ႈလူမ်းဢွၵ်ႇ ဢၼ်ၼၼ်ႉ ႁဝ်းပေႃးႁူႉတူဝ် ႁဝ်းႁူႉၼႆႉ ပဵၼ် ဢၼ်လႂ်ၵေႃႈ မၼ်းမၼ်ႈၵိုမ်း ပေႃးပဵၼ် ပေႃးၶဝ်ႈမႃး ပေႃးပဵၼ်ၼႆ မၼ်းတေလူႉၼႆၶႃႈ ၼႆၶႃႈ ၸဝ်ႈၶႃႈ ပဵၼ် ၽဵၼ်ႇပႅတ်ႈတႄႉ သူ ၽဵတ်ႈတႃႇ ပႅတ်ႈတႃႇ ပေႃးပဵၼ်ၼႆ တေလႆႈလူႉၶႃႈ ၸဝ်ႈၶႃႈ ၼႆ ထူၺ်ႈ သင်ၶႃႈ ၵေႃႈလႆႈၶႃႈ။ ဢေႃႈ ပေႃးပဵၼ်လူႉၼၼ်ႉ ႁဝ်းႁူႉ ႁဝ်းမၢတ်ႈၵႂႃႇ သတိႁဝ်းမၼ်းတေ သတိႁဝ်းမၼ်း သတိႁဝ်းပေႃးဝႆႉလႆႈတီႈၼၼ်ႈၼႆ ႁဝ်းၵေႃႈ သင်ႁဝ်းတေၶိုၼ်ႈမႃးၶႃႈ ၼႆၶႃႈ။ ၶႃႈပဵၼ်ၵေႃႉဢမ်ႇႁူႉလီၶႃႈ။ ၺၢၼ်ႇႁဝ်းၶိုၼ်ႈမႃး ဢူဝ်ႇၶေႇ။ ၺၢၼ်ႇႁဝ်းၶိုၼ်ႈမႃးၶႃႈ။ ဢေႃႈ ၶိုၼ်ႈမႃးႁေ ရႁၢၼ်းၵေႃႉဢၼ်ဝႃႈ လူမ်းၶဝ်ႈလူမ်းဢွၵ်ႇ ႁူႉဝႃႈမၼ်းပဵၼ်လူႉ ပဵၼ်လူႉၼၼ်ႉ ႁူႉမိူဝ်ႈထူၺ်ႈၸႂ်ၶဝ်ႈလူမ်းဢွၵ်ႇ ႁူႉလွင်ႈ ပဵၼ်လူႉ ပဵၼ်လူႉၵေႃႈ ၵမ်းလိုၼ်းသုတ်းမႃး တၼ်ႇႁႃႇတိတ်ႉထိမၼ်းၵေႃႈ ၸပ်း ဢေႃႈ ဢေႃႈ မူတ်း ဢေႃႈ ဢေႃႈ မၼ်းဢမ်ႇမီးဢၼ်တီႈ တၼ်ႇႁႃႇၵေႃႈ မၼ်း တၼ်ႇႁႃႇတိတ်ႉထိၸိူဝ်း မၼ်းယင်းၶဝ်ႈၼႃႇ မၼ်းမီး မၼ်းမီးတူၺ်း မၼ်းမီး မၼ်း ဢၼ်ၶႂ်ႈလႆႈ ဢၼ်ၶႂ်ႈဢဝ် ဢေႃႈ မၼ်းယင်းၶႃႈ။ ပေႃးႁဝ်း ၽူႈဢၼ်ၼႆႉၵေႃႈၶႃႈ ဢၼ်ၼႆႉၵေႃႈ မၼ်းၼမ် ဢၼ်တီႈၶႂ်ႈလႆႈ ဢၼ်တီႈ ဢၼ်လေႃးၽ တေႃးသ သင်ၵေႃႈ ႁဝ်းဢမ်ႇၶႂ်ႈလႆႈတီႈသင်ၶႃႈ ႁွင်ႉဝႃႈ ဢၼ်ၼႆႉၵေႃႈ ပဵၼ်သင်ၵေႃႈ တူဝ်ၵေႃႈ တူဝ်ႁဝ်းၵေႃႈ မၼ်း တူဝ်ၵေႃႈ မၼ်းၸႂ်ႈဝႃႈ တူဝ်သင်ၶႃႈ ဢၼ်ၼႆႉၵေႃႈ မၼ်း ႁဝ်းဢမ်ႇပႆႇသႂ်ႇလႆႈ ႁဝ်း ပဵၼ်ဢၼ် ပဵၼ်ၼႆ တေလူႉလၢႆလၢႆၵူၺ်း ပဵၼ်ဝႃႈၸိူင်ႉၼၼ်။ ၼႆၶႃႈ ၸဝ်ႈ။ ဢူဝ်ႇၶေႇ ယိၼ်းလီယိၼ်းၸူမ်း ပွင်ႇၸႂ်မႃး ၼမ်ၼမ်ဝႃႈၼႃႇ ၸဝ်ႈ ပွင်ႇၸႂ်မႃး။ ဢူဝ်ႇၶေႇ ယိၼ်းလီယိၼ်းၸူမ်းမႃး။ ဢူဝ်ႇၶေႇ ၵမ်းၼႆႉ ပီႈၼွင်ႉၼိဝ်းယွၵ်ႉႁဝ်း။ ၶႃႈလႄႈ ၶႃႈယွၼ်းၼႃႇ ၶႃႈယွၼ်းသၢင်ႈလၢင်း မိူၼ်ၸိူင်ႉဢၼ်ၶႃႈပွင်ႇၸႂ်ၶႃႈလႄႈ ၶႃႈဢမ်ႇမေႃသၢင်ႈလၢင်းဢၼ်ယၢဝ်းယၢဝ်း။ မိူၼ်ၸိူင်ႉ ပိၵ်ႉၶဝေႇ ရႁၢၼ်းတေႃး ဢၼ်ၵူၼ်းတင်း တႃႇတေၵျၢင်ႉ ၵႃႇယႃႇၼုပတ်ႉသၼႃႇၼႆႉ ၼႆၶႃႈ ၼႂ်းမိူဝ်ႈၸဝ်ႉၼႆႉၶႃႈၼေႃႈ။ မိူဝ်ႈလႂ် ပေႃးမိူၼ်ၸိူင်ႉ တေၵျၢင်ႉယႃႇ ၵႃႇယႃႇၼုပတ်ႉသၼႃႇၼႆႉ မိူၼ်ၸိူင်ႉ မိူဝ်ႈတေၸႃႉတေၵျၢင်ႉၼႆႉ ႁႂ်ႈတေ မိူၼ်ၸိူင်ႉၵႂႃႇၵျၢင်ႉၵႃႈတီႈတႂ်ႈ ၶဝ်ႈၵႂႃႇၼႂ်းထိူၼ်ႇႁေ ၵျၢင်ႉၵေႃႈလႆႈ ယူႇတီႈတႂ်ႈတူၼ်ႈမႆႉႁေ ၵျၢင်ႉၵေႃႈလႆႈ မိူၼ်ၸိူင်ႉယူႇႁႂ်ႈတီႈၵတ်းၵတ်းယဵၼ်ယဵၼ် တီႈၵျွင်းၵေႃႈၵျၢင်ႉ ၵႂႃႇၵျၢင်ႉတီႈၵျွင်းၵေႃႈလႆႈၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉမိူဝ်ႈႁဝ်းၵျၢင်ႉၼၼ်ႉၵေႃႈ တူဝ်ႁဝ်းၶႃႈၼႆႉ ႁႂ်ႈဝႆႉမိူၼ်ၸိူင်ႉသိုဝ်ႈသိုဝ်ႈ ႁေၵေႃႈ ႁႂ်ႈမၢတ်ႈၸွမ်းၼၼ်ႉၶႃႈၼႃႇ ဝႆႉသိုဝ်ႈသိုဝ်ႈ မိူၼ်ၸိူင်ႉဝႃႈ မိူၼ်ၸိူင်ႉၼင်ႈႁေ မိူဝ်ႈႁဝ်းၼင်ႈႁေၵျၢင်ႉၼၼ်ႉၵေႃႈ ႁဝ်းထူၺ်ႈၸႂ် ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇၼႆၵေႃႈ ႁႂ်ႈမၢတ်ႈၸွမ်းၼႆၶႃႈ။ ႁႂ်ႈမၢတ်ႈၸွမ်း မိူၼ်ၸိူင်ႉႁဝ်း မိူဝ်ႈႁဝ်းႁူႉဝႃႈ မိူဝ်ႈႁဝ်းထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇၼၼ်ႉၵေႃႈ ႁႂ်ႈႁူႉဝႃႈ မိူဝ်ႈၸၢင်ႈၵေႃႈ တေလႆႈႁူႉ မၼ်းႁွတ်ႈ မိူၼ်ၸိူင်ႉထူၺ်ႈၶဝ်ႈၼႆၵေႃႈ ႁႂ်ႈထူၺ်ႈယၢဝ်းယၢဝ်း မိူဝ်ႈဢွၵ်ႇဢဝ်ၼႆၵေႃႈ ႁႂ်ႈႁူႉဝႃႈ ထူၺ်ႈ မိူၼ်ၸိူင်ႉတေၸႃႉ ႁႂ်ႈႁူႉ တေၸႃႉၵေႃႈ ႁႂ်ႈႁူႉ ၼႂ်းၵၢင်ၵေႃႈ ႁႂ်ႈႁူႉ လိုၼ်းသုတ်းၵေႃႈ ႁႂ်ႈႁူႉၼၼ်ႉၶႃႈၼေႃႈ။ မိူဝ်ႈႁဝ်းထူၺ်ႈၶဝ်ႈ ထူၺ်ႈဢွၵ်ႇၶႃႈၼႆ တွင်းၸႂ်ၶႃႈ။ ၼၼ်ႉႁေၵေႃႈ ႁႂ်ႈၵျၢင်ႉၵမ် ဢၼ်ၸိူင်ႉၼၼ်ၼၼ်ႉၶႃႈၼႃႇ။ မိူၼ်ၸိူင်ႉ ပေႃးထူၺ်ႈဢွၵ်ႇ မိူၼ်ၸိူင်ႉ ပေႃးထူၺ်ႈဝႆးဝႆး ထူၺ်ႈဝႆးဝႆးၼႆ ၸိူင်ႉၼၼ်ၼႆၵေႃႈ မၼ်းဢမ်ႇၸႂ်ႈၼၼ်ႉၶႃႈၼႃႇၼေႃႈ။ မၼ်းဢမ်ႇၸႂ်ႈ ထူၺ်ႈၶဝ်ႈထူၺ်ႈဢွၵ်ႇဝႆးဝႆးၼႆႉ မၼ်းမိူၼ်ၸိူင်ႉ မၼ်းဢမ်ႇၸႂ်ႈ လၢႆး လၢႆးမဵဝ်းၼိုင်ႈၼႆၶႃႈ။ ၼႂ်းမိူဝ်ႈၵႆႈဝႃႈၼၼ်ႉ ထူၺ်ႈယၢဝ်းယၢဝ်းႁေ ႁႂ်ႈႁူႉၼႂ်းၵၢင် တေၶဝ်ႈတေဢွၵ်ႇ ၼႂ်းၵၢင်တီႈသုတ်း။ ဢၼ်ၼၼ်ႉ ပေႃးဝႃႈတိုၵ်ႉတေၸၢၼ်းၼင်ႈၼႆ ပေႃးဝႃႈႁဝ်းတေထူၺ်ႈႁဵတ်းၼၼ်ၵမ်းလဵဝ်ၼႆ ဢမ်ႇလႆႈၶႃႈ။ ဢေႃႈ။ ဢမ်ႇလႆႈႁဵတ်းယူႇၼႆ ႁဝ်းသမႃႇထိႁဝ်းမၼ်းပႆႇၼိမ်လူး ႁဝ်းတေလႆႈထူၺ်ႈ လွႆးလွႆး ၵမ်ႈၽွင်ႈႁဵတ်းၼၼ်ၼႆ ဢၼ်တၢင်း ပေႃးၶႂ်ႈၸႂ်ႉယၢဝ်းယၢဝ်းၵေႃႈလီ ၶႂ်ႈၸႂ်ႉပွတ်းပွတ်းၵေႃႈလီ ဢၼ်ၼၼ်ႉတႄႉ မီးတီႈသူၸဝ်ႈၶႂ်ႈထူၺ်ႈၼၼ်ႉၼႃႇ။ ၵူၺ်းၵႃႈ မိူဝ်ႈၸဝ်ႈဢၼ်ႁူႉဝႃႈ တေၶႂ်ႈတိုဝ်ႉႁႂ်ႈဢွၵ်ႇၶဝ်ႈၵႂႃႇၼၢင်းၼႆႉ ဢွၵ်ႇမႃးၶိုၼ်းၸႃႉၼၼ်ႉလႄႈ ပေႃးဝႃႈသမႃႇထိသူဢမ်ႇၼိမ်ၼႆ မၼ်းပႆႇၸႂ်ႉလႆႈၶႃႈ။ မၼ်းပႆႇတူၺ်းလႆႈၼၼ်ႉၶႃႈၼေႃႈ။ မၼ်းပႆႇတူၺ်းလႆႈၼေႃႈ။ လႆႈတူၺ်းလႆႈၵမ်းလဵဝ် တေလႆႈ မိူဝ်ႈတေၸၢင်ႈ တေလႆႈဝႃႈ ၶႂ်ႈၶဝ်ႈတူၺ်းၸႂ်ဢွၵ်ႇ တၢင်းၼိုင်ႈၼႆႉၶႃႈ။ မၼ်းၸင်ႇလႆႈ ဢႃႇယုင်ႇၸႂ် မိူဝ်ႈလူမ်းၶဝ်ႈလူမ်းဢွၵ်ႇ မၼ်းပႆႇႁၼ်လႆႈၵမ်းလဵဝ် မိူဝ်ႈ မၼ်းပႆႇႁၼ်လႆႈ ဢၼ်ၵၢင်ဢသူင်းၼၼ်ႉၶႃႈၼေႃႈ ပႆႇယိၼ်းၼၼ်ႉၶႃႈၼေႃႈ။ ဢေႃႈ။ ဢေႃႈၶႃႈ ယိၼ်းၸူမ်းဢေႃႈၶႃႈ။ ႁဵတ်းသေတႄႉ ဢမ်ႇလႆႈၶႃႈၼႃႇ။ ၸႂ်ႈဢေႃႈ ၸႂ်ႈဢေႃႈ ႁဝ်းၶႃႈတႄႉ ႁဝ်းဢမ်ႇဝႃႈၶႃႈ ဢမ်ႇဝႃႈၶႃႈ။ ဢေႃႈ ပိူၼ်ႈႁၼ်လႄႈ မိူၼ်တေလႆႈ ပေႃးဝႃႈၵျၢင်ႉၵမ်လႄႈ ပေႃးဝႃႈယိၼ်းမႃးလႄႈ တေႁူႉမိူၼ်ၸိူင်ႉ ဢၸႃႉဢသူင်းၼၼ်ႉၶႃႈၼေႃႈ။ ဢူဝ်ႇၶေႇ ၸႂ်ႈၶႃႈ။ ဢူဝ်ႇၶေႇ ႁွတ်ႈၵႂႃႇလႅဝ်ၶႃႈၼႃႇ။ ဢေႃႈ မိူၼ်ၸိူင်ႉမိူဝ်ႈႁဝ်း ပေႃးဝႃႈႁဝ်းႁူႉယဝ်ႉၼႆ မိူၼ်ၸိူင်ႉပေႃးႁဝ်းၵျၢင်ႉၵမ်လူမ်းၶဝ်ႈလူမ်းဢွၵ်ႇ ႁဝ်းၼိမ်လီယဝ်ႉၼႆ မိူၼ်ၸိူင်ႉဝႃႈ ႁဝ်းဝႆႉၸႂ်ၼိမ်ၼိမ်ဢဝ် မိူၼ်ၸိူင်ႉ ဢီႈသင်ၶႃႈၵေႃႈ မိူၼ်ၸိူင်ႉဢၼ်ၵူၼ်းႁဵတ်းႁိူၼ်း ႁႂ်ႈႁဵတ်းၶႅမ်ႉၶႅမ်ႉၼၼ်ႉ ပေႃးဝႃႈသတိဢမ်ႇမီးၵေႃႈ ဢမ်ႇႁဵတ်းၶႅမ်ႉၶႅမ်ႉလႆႈၼၼ်ႉၶႃႈၼႃႇၼေႃႈ။ ႁႄႉၵေႃႈ ႁႂ်ႈမၢတ်ႈၶိုၼ်းၸွမ်း လူမ်းၶဝ်ႈလူမ်းဢွၵ်ႇ ဢထိၵၢင်ႉလႄႈ ႁႂ်ႈဝႆႉၸႂ်ၼိမ်ၼိမ် ႁႂ်ႈမၢတ်ႈလူမ်းၶဝ်ႈလူမ်းဢွၵ်ႇၼၼ်ႉၶႃႈၼႃႇ။ ဢၼ်ၼႆႉသမ်ႉ ၶႃႈႁွတ်ႈတၢင်းတႂ်ႈၼႆႉၶႃႈၼေႃႈ။ ၸႂ်ႈ။ မိူၼ်ၸိူင်ႉပိူဝ်ႈႁဝ်း မၢတ်ႈလူမ်း ႁူႉဝႃႈ ဢၼ်မိူၼ်ၸိူင်ႉတူဝ်ႁဝ်း တူဝ်ႁဝ်းၼႆႉ မၼ်းပဵၼ်လူႉၵူၺ်းၼၼ်ႉၶႃႈၼႃႇၼေႃႈ။ ပေႃးပဵၼ်ယဝ်ႉမၼ်းလူႉ ႁႂ်ႈႁူႉ ႁႂ်ႈမၢတ်ႈၸွမ်း ႁႂ်ႈႁူႉၸွမ်းဝႃႈ မၼ်းပဵၼ်လူႉၼၼ်ႉၶႃႈၼႃႇၼေႃႈ၊ မၢတ်ႈၸွမ်းၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉပိူင်ပဵၼ်ၵေႃႈႁူႉ ပေႃးဝႃႈမၼ်းပႅတ်ႈယဝ်ႉၼႆၵေႃႈ ႁူႉၸွမ်းဝႃႈမၼ်းပႅတ်ႈယဝ်ႉ၊ ပေႃးဝႃႈမၼ်းပဵၼ်ယဝ်ႉၼႆၵေႃႈ ႁူႉၸွမ်းဝႃႈ ႁႂ်ႈမၼ်းပဵၼ်ယဝ်ႉၼႆၶႃႈ ၸိူင်ႉၼၼ်ၼေႃႈ။ ပေႃးဝႃႈမီး ပေႃးဝႃႈဝႆႉသတိလႆႈ လီလီငၢမ်းငၢမ်း ဢဝ်ႁူႉဝႃႈ လူမ်းၶဝ်ႈလူမ်းဢွၵ်ႇ ဝႆႉသတိလီလီငၢမ်းငၢမ်း ဢဝ်ဝၢႆးလိုၼ်းမႃး မိူၼ်ၸိူင်ႉ ၺၢၼ်ႇႁဝ်းၵေႃႈ တေတူဝ်းတႅတ်ႈၶိုၼ်ႈမႃးၼၼ်ႉၶႃႈၼႃႇ။ တူဝ်းတွၼ်းမႃး ဢူဝ်ႇၶေႇ။ ဢေႃႈ တူဝ်းပွႃးမႃး တူဝ်းတွၼ်း တူဝ်းပွႃးမႃး ယဝ်ႉၵေႃႈ မႃးႁဝ်း တၼ်ႁႃႁဝ်းၵေႃႈ တေႁၢႆၵႂႃႇ ႁဝ်းမီးၸႂ်ၸပ်း ၸႂ်သွႆးလၢၼ်ႉ ႁဝ်းမီးၸႂ်ၸပ်း ၸႂ်သွႆးႁင်းၶႃႈၼႃႇၼေႃႈ။ ဝၢႆးလိုၼ်းမႃး ၶႃႈလႆႈၶႃႈ ပွင်ႇၸႂ်ၸိူင်ႉၼၼ်ၼေႃႈ။ ယဝ်ႉႁႃႉ။ ယဝ်ႉၶႃႈ။ ၼႆႉ ဢူဝ်ႇၶေႇ ဝၢႆးလိုၼ်းမႃး ဢူဝ်ႇၶေႇ ဝၢႆးလိုၼ်းမႃး မီးတၼ်ႁႃ မီးတူဝ်ၵဝ် ၸႂ်ၶဝ် ၶူဝ်းၶွင်ၶဝ် ၸိူဝ်းၼႆႉ တူဝ်ၵဝ်ႁႃ တူဝ်ၵဝ် ဢဝ်ႁူၵဝ် တႃၵဝ် ၸိူဝ်းၼႆႉ မီးယဝ်ႉၼႆ ပွင်ႇၸႂ်ၵႂႃႇ ၼၼ်ႉၼႃႇၼေႃႈ ပွင်ႇၸႂ် မိူဝ်ႈမၢတ်ႈလူမ်းၶဝ်ႈလူမ်းဢွၵ်ႇႁေၵေႃႈ မၼ်းပဵၼ်လူႉ ပဵၼ်လူႉ ၶဝ်ႈလူမ်းၶဝ်ႈလူမ်းဢွၵ်ႇ။ ဢူဝ်ႇၶေႇ ယိၼ်းလီယိၼ်းၸူမ်းမႃးထႅင်ႈ ပီႈၼွင်ႉႁဝ်းၶႃႈ။ ဢေႃႈ လၢႆးမၢတ်ႈတြႃး ၵႃႇယႃႇၼုဝိပသ်သၼႃႇၼႆၶႃႈၼေႃႈ၊ ဢႃႇၼႃႇပႃႇၼ လၢႆး ႁဵတ်းႁိုဝ်ၼင်ႇၼႆၼႆႉ ဢၼ် ပေႃးလီမၢတ်ႈတြႃးၼႆၼႆႉ ၼင်ႈတီႈၵျွင်းၵေႃႈလႆႈ တီႈတဵတ်ႇတီႈယဵၼ်ၵေႃႈလႆႈ ၵႂႃႇၼႂ်းထိူၼ်ႇၼႂ်းၶိူဝ်းၵေႃႈလႆႈ ၼင်ႈတႂ်ႈတူၼ်ႈမႆႉယႂ်ႇတူၼ်ႈမႆႉလူင်ၵေႃႈလႆႈၼႆၶႃႈၼေႃႈ။ ပေႃးဝႃႈလႆႈၼင်ႈမၼ်းတႄႉၼႆႉ ၼင်ႈၶၢႆၶႃၵုတ်ႇတႄႉ ဝႆႉဢႅဝ်သိုဝ်ႈသိုဝ်ႈ ထူၺ်ႈၸႂ် မၢတ်ႈလူမ်း ထူၺ်ႈၸႂ်ၶဝ်ႈ လူမ်း ထူၺ်ႈၸႂ်ဢွၵ်ႇၼႆၶႃႈၼေႃႈ။ လူမ်း လၢႆးမၢတ်ႈဢၼ်လူမ်း ထူၺ်ႈၶဝ်ႈ ထူၺ်ႈဢွၵ်ႇၼႆႉ မၼ်းမီး ထူၺ်ႈၸႂ်ယၢဝ်းယၢဝ်းၵေႃႈလႆႈ ထူၺ်ႈၸႂ်ထိူင်းထိူင်းၵေႃႈလႆႈၼႆၶႃႈၼေႃႈ။ ပေႃးဝႃႈ လၢႆးထူၺ်ႈၸႂ်ၼႆႉ မၼ်းမီးသၢမ်တွၼ်ႈၼႆၶႃႈၼေႃႈ။ ဢၼ်ထူၺ်ႈၸႂ်ႁွတ်ႈ လၢႆးမၢတ်ႈသၢမ် မၼ်းမီးသၢမ်တွၼ်ႈ သၢမ်ပွၼ်ႈၼႆၶႃႈၼေႃႈ။ ထူၺ်ႈၸႂ်မိူဝ်ႈဢွၵ်ႇႁႃႉ ထူၺ်ႈၸႂ်ၼႂ်းၵၢင်ႁႃႉ ထူၺ်ႈၸႂ်သုတ်းၵႂႃႇႁႃႉၼႆၶႃႈၼေႃႈ။ သင် လၢႆးထူၺ်ႈၸႂ်ႁဝ်းၼႆႉ မိူဝ်ႈမၢတ်ႈလၢႆးထူၺ်ႈၸႂ်ၼႆႉ တီႈတႅင်ႈမၼ်းၼႆႉ မိူၼ်ၸိူင်ႉၵူၼ်းႁဵတ်းလၢၵ်ႈသမႃး ၶဝ်လိုဝ်ႈႁႃႉ ၶဝ်လိုဝ်ႈမႆႉၶႃႈၼေႃႈ ႁႂ်ႈၸၼ်ယၢဝ်းယၢဝ်း ၸၼ်လွႆးလွႆး ၸၼ်တီႈလႂ်ႁွတ်ႈတီႈလႂ်ႁႂ်ႈႁူႉၼႆၶႃႈၼေႃႈ ႁႂ်ႈသမုတ်ႉ ႁႂ်ႈမုၼ်လီၼႆၶႃႈၼေႃႈ။ ႁႂ်ႈမၼ်းမုၼ်လီ ၵေႃႈမႅၼ်ႈသမ်ႉ ၵေႃႈ ပေႃးဝႃႈလၢႆး ႁဝ်းမၢတ်ႈလၢႆးထူၺ်ႈၸႂ်ႁဝ်း ႁူႉၵၼ်ၼၼ်ႉၼေႃႈ ၵေႃႈမႅၼ်ႈသမ်ႉဝႃႈ ဢၵျွင်းဝႃႈ ယၢင်ႇၼႆႉ ပဵၼ်လူႉ ပဵၼ်လူႉဝႆႉၵူၺ်းၼႆၶႃႈၼေႃႈ။ ႁူႉဝႃႈ ပဵၼ်လူႉ ပဵၼ်ႁႂ်ႈလူႉ ပဵၼ်ႁႂ်ႈလူႉၵူၺ်း။ ပေႃးဝႃႈႁဝ်းတွင်းဝႆႉ မၼ်းမီး ပဵၼ်လူႉ လူႉ ပဵၼ်ႁႂ်ႈလူႉၵူၺ်း သမ်ႉဝႃႈ တွင်းဝႃႈ မၼ်းမီးယုၵ်ႉ မီးၼၢမ်ႇဝႆႉၶႃႈၼႃႇၼေႃႈ လႄႈဝႃႈၼေႃႈ မၼ်းမီးယုၵ်ႉ မီးၼၢမ်ႇၵူၺ်း။ ယဝ်ႉၵေႃႈ ပေႃးႁဝ်းတွင်းလႆႈၸိူင်ႉၼႆ ႁဝ်းမၢတ်ႈလႆႈၸိူင်ႉၼႆယဝ်ႉၼႆၵေႃႈ ဢၼ် တၼ်ႇႁႃႇႁဝ်းၵေႃႈ တေလဵၵ်ႉၵႄႇမၢင်ၵႂႃႇၼႆၶႃႈၼေႃႈ။ ၺၢၼ်ႇတြႃးၵေႃႈၶိုၼ်ႈမႃး တၼ်ႇႁႃႇၵေႃႈ တေလဵၵ်ႉၵႄႇမၢင်ၵႂႃႇ။ ယဝ်ႉၵေႃႈ ၸႂ်ႁဝ်းၵေႃႈ ဢမ်ႇၸပ်းသင်မႃးၶႃႈၼေႃႈ၊ ႁဝ်းမေႃဝႆႉၸႂ်ႁဝ်းမႃး ၸိူင်ႉၼၼ်ၶႃႈၼေႃႈ။ ဢေႃႈ လၢႆးၼင်ႈတြႃး ၼႆႉပဵၼ်လၢႆးၼင်ႈတြႃး ဢႃႇၼႃႇပႃႇၼ ၼႆၶႃႈ။ ယိၼ်းလီယိၼ်းၸူမ်း ပေႃႈၶႃႈ။ ဢေႃႈၶႃႈ။ မေႃလႃႇယဝ်ႉ။ မေႃလႃႇၼေႃႈ၊ ၵေႃႈလႆႈၼၼ်ႉၼႃႇ၊ ၵေႃႈလႆႈယဝ်ႉ။ ဢေႃႈ မေႃ ၵွင်ႈမၼ်းၼႆႉ မၼ်းတူၵ်းလိုၼ်း။ ဢူဝ်ႇၶေႇ ပေႃးၼၼ်ၵေႃႈ ႁဝ်းမိူဝ်ႈၼႆႉ ႁဝ်းၵႂႃႇ မီးၶၢဝ်းယၢမ်း ႁဝ်းၵေႃႈ မီးမႃး 1 ၸူဝ်ႈမူင်းယဝ်ႉၼႃႇ။ ဢူဝ်ႇၶေႇ မိူဝ်ႈၼႆႉ ႁဝ်းတူၺ်းလွင်ႈပဵၼ် ၵႃႇယႃႇၼုပသ်သၼႃႇ ဢႃႇၼႃႇပႃႇၼၼႆႉ တွၼ်ႈၼႆႉယဝ်ႉၵႂႃႇယဝ်ႉၼႃႇ။ ၽွင်းၼႃႈမႃး ႁဝ်းၵႂႃႇတူၺ်း ဢိရိယႃႇပထ ႁဝ်းၵႂႃႇလွႆးလွႆးၼႃႇ ပေႃးႁဝ်းလွႆးယဝ်ႉၼႆၵေႃႈ မၼ်းၵေႃႈတွင်းလီႁေ မိူဝ်ႈၽွင်းႁဝ်း လႆႈလႆႈၽႅဝ်ၼႆၵေႃႈ မၼ်းၸင်ႇႁဝ်းၶိုၼ်း ၸဝ်ႈၶဝ်ၵေႃႈလၢတ်ႈၵႂႃႇ ၼိုင်ႈၵေႃႈ ႁဝ်းၵေႃႈၸွႆႈမႆႈမႃးၸွႆႈၵဝ် သပ်းလႅင်းၵၼ်ၵႂႃႇ ၸိူင်ႉၼႆၵေႃႈ မၼ်းၵေႃႈ ၶဝ်ႈမႃးၼႂ်းဢူၵ်းၼႂ်းၸႂ်ႁဝ်းဢေႃႈၵေႃႈ မၼ်းၵေႃႈပဵၼ်ၶွင်သုၼ်ႇတူဝ်ႁဝ်းၵႂႃႇ တီႈလဵဝ်ၵေႃႈ မၼ်းပဵၼ်ပရတိၶေႇ ၵမ်းၶိုၼ်း ႁဝ်းဝႃႈၵႂၢမ်းပႃႇလိတေဝႃႈ ပရိယတ်တိ မိူဝ်ႈလဵဝ်ႁဝ်းႁဵတ်းပရိယတ်တိ ၼႆႉလႄႈပဵၼ် ပရိယတ်တိၼႆႉ ပဵၼ်လဵပ်ႈႁဵၼ်းၼႃႇ ဝႃႈ ပေႃးပတိပတ်တိလႄႈ ဢၼ်လဵပ်ႈႁဵၼ်းယဝ်ႉ ၵျၢင်ႉၸွမ်းၼႆႉ ပတိဝေႇတၼႆႉလႄႈ ဢၼ်ႁဝ်းၵျၢင်ႉယဝ်ႉ ႁဝ်းၶိုၼ်းမႃးမီး လႆႈၼမ်ႉတွၼ်းၽွၼ်းလီ လႆႈၵိၼ်ၼမ်ႉဝၢၼ်ၼမ်ႉၸဵမ်း လွင်ႈထမ်ႇမၼႆႉ မၼ်းပဵၼ် ပရိယတ်တိ ပတိပတ်တိ ပတိဝေႇတၼႆႉ မီးသၢမ်တွၼ်ႈၼႆႉ။ ပေႃးၼၼ် ႁဝ်းပရိယတ်တိႁဝ်း လွင်ႈလဵပ်ႈႁဵၼ်းႁဝ်းၵေႃႈ ယဝ်ႉၵႂႃႇယဝ်ႉ။ ၶၢဝ်းယၢမ်းမၼ်းမီးမႃး 1 ၸူဝ်ႈမူင်းဢႃႈ ၵမ်းၼႆႉ ႁဝ်းၵႂႃႇပတိပတ်တိၼႆႉ ႁဝ်းၵျၢင်ႉတူၺ်း တႃႇ 10 မိၼိတ်ႉ တႃႇၵျၢင်ႉတူၺ်း တႃႇ 10 မိၼိတ်ႉ ႁဝ်းဢွၼ်ၵၼ်ၵျၢင်ႉတူၺ်း တႃႇ 10 မိၼိတ်ႉ။ လၢႆးၵျၢင်ႉမၼ်းလႄႈ ၸဝ်ႈၶဝ်ၵေႃႈ ဢမ်ႇပေႃးလႆႈလၢတ်ႈဢဝ်ၼေႃႈ ႁဝ်းဝႃႈ ပွၵ်ႈမႄႈၶဝ်ဝႃႈ ႁူႉလီလီယဝ်ႉၼႆ တေပဵၼ်ၸိူင်ႉႁိုဝ် ၼမ်ႉတွၼ်းမႂ်းၸိူင်ႉႁိုဝ်ၵႂႃႇ ပဵၼ်သၢင်ႈ ပဵၼ်သၢင်ႈ ႁဝ်းၵေႃႈ ဢမ်ႇလႆႈ ႁဝ်းဢမ်ႇသၵိပ်ႉႁေၵေႃႈ ႁဝ်းၵႂႃႇလႄႈ ၵျၢင်ႉၸွမ်းၵႂႃႇ တေလႆႈၼင်ႈၶၢႆၵူတ်ႇႁေ ဢဝ် ၼင်ႈၶၢႆၵူတ်ႇယဝ်ႉၼႆၵေႃႈ ဝႆႉတူဝ်သိုဝ်ႈသိုဝ်ႈႁေ မၢတ်ႈလူမ်းၶဝ်ႈလူမ်းဢွၵ်ႇ ၸိူင်ႉၼင်ႇဝႃႈမိူဝ်ႈၵႆႈၼၼ်ႉ ထူၺ်ႈၸႂ် ပွတ်းပွတ်းႁႃႉ ယၢဝ်းယၢဝ်းႁႃႉ ထူၺ်ႈၸႂ် ဢူဝ်ႇၶေႇ မူတ်းယဝ်ႉၶႃႈ။ လူမ်းၶဝ်ႈ လူမ်းဢွၵ်ႇ တီႈတႄႉမၼ်းတႄႉ ႁဝ်းဝႃႈ ပေႃးဝႃႈႁဝ်းၵႂႃႇမိူဝ်းတႄႉ ႁဝ်းၵေႃႈဢမ်ႇတွင်းလူဝ်ႇ သဵင်ႁဝ်းဝႃႈ လူမ်းၶဝ်ႈ လူမ်းဢွၵ်ႇ ႁဝ်းဢမ်ႇလူဝ်ႇဝႃႈၸိူင်ႉၼၼ် ပေႃးယၢမ်း ႁဝ်းႁူႉၸွမ်း မၢတ်ႈၸွမ်းမၼ်းၵေႃႈလႆႈ ပေႃးႁဝ်းၵႂႃႇၼင်ႈ ၼႆႉၼႃႇ ႁဝ်း လူမ်းၶဝ်ႈ လူမ်းဢွၵ်ႇ လူမ်းၶဝ်ႈ လူမ်းဢွၵ်ႇၼႆႉ တေပဵၼ်ဢၼ်လွႆးလွႆး ပေႃးဝႃႈဢၼ်ယၢဝ်းယၢဝ်းမၼ်းလႄႈ